Dakkhiṇaṃ kāyakamma'ṃ vācākammaṃ padakkhiṇaṃ padakkhiṇaṃ manokammaṃ paṇidhī te padakkhiṇā padakkhiṇāni katvāna labhantatthe padakkhiṇe. မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ႁဝ်းၵူႈၵေႃႉၶႃႈ မႂ်ႇသုင်ၶႃႈ။ ၶႃႈသြႃႇမိူင်းလီ ဢွၵ်ႇလၢႆးၵၢၼ် ပုၼ်ႈတႃႇ တူၺ်းပၼ် မၢႆၽူင်း မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉၶဝ် တူၺ်းပၼ်ဝႃႈ ၸွင်ႇမၼ်းလီ ၸွင်ႇမၼ်းလွတ်ႈၽေး မၢႆၽူင်းၸွင်ႇလွတ်ႈၽေး မၢႆၽူင်းၸွင်ႇလီ မၢႆၽူင်းၸွင်ႇမီးငိုၼ်း မၢႆၽူင်းၸွင်ႇပိင်ႇၺႃႇလီ ၺၢၼ်ႇလီ မၢႆၽူင်းၸွင်ႇမီးမဵတ်ႉတႃႇပႃႇရမီႇ မၢႆၽူင်းၸွင်ႇတေမီးငိုၼ်း။ ပေႃးၸႂ်ႉၸိူင်ႉၼႆ ၸွင်ႇတေမီးငိုၼ်း၊ ပေႃးၸႂ်ႉၸိူင်ႉၼႆ ၸွင်ႇတေလွတ်ႈၽေး ၼႆၼႃႇ။ Saraṇaṃ gacchāmi, dhammaṃ saraṇaṃ gacchāmi, saṅghaṃ saraṇaṃ gacchāmi, dutiyampi buddhaṃ saraṇaṃ gacchāmi, dutiyampi dhammaṃ saraṇaṃ gacchāmi, dutiyampi saṅghaṃ saraṇaṃ gacchāmi, tatiyampi buddhaṃ saraṇaṃ gacchāmi, tatiyampi dhammaṃ saraṇaṃ gacchāmi. ၸွင်ႇလႆႈယိၼ်းသဵင် ထွမ်ႇတူၺ်းလူး။ ၸွင်ႇလႆႈယိၼ်းသဵင်ယဝ်ႉႁိုဝ်ၶႃႈ၊ ထွမ်ႇတူၺ်းၶႃႈလူး၊ ထွမ်ႇတူၺ်းၵမ်းၼႃႇ။ ၸွင်ႇလႆႈယိၼ်းသဵင်ယဝ်ႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ လႆႈယိၼ်းသဵင်ႁႃႉ။ သဵင်ၸွင်ႇလႆႈယိၼ်းယဝ်ႉၶႃႈ။ သဵင်ယိၼ်းယဝ်ႉၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸၢမ်းတူၺ်းသဵင်ၵမ်း။ ၸွင်ႇလႆႈယိၼ်းသဵင်။ ယိၼ်းယဝ်ႉၶႃႈ ယိၼ်းယဝ်ႉၶႃႈ။ ယိၼ်းယဝ်ႉၶႃႈ ယိၼ်းယဝ်ႉၶႃႈ ပေႃႈမႄႈပီႈၼွင်ႉႁဝ်း။ မိူဝ်ႈၼႆႉ ၵႃႈၸူဝ်ႈပေႃႈမႄႈပီႈၼွင်ႉပႆႇမႃးထၢမ် ၶႃႈႁဝ်းတေဢဝ် ၶေႃႈၵႂၢမ်းဢၼ် ၵပ်းၵၢႆႇလူၺ်ႈၸဝ်ႈဝၢၼ်ႈၸဝ်ႈမိူင်းၼေႃႈ၊ ၵပ်းၵၢႆႇလူၺ်ႈၸဝ်ႈဝၢၼ်ႈၸဝ်ႈမိူင်း။ ၸဝ်ႈဝၢၼ်ႈၸဝ်ႈမိူင်းၼႆႉ လႆႈဝႃႈ ပီႈၼွင်ႉတႆးႁဝ်း ၼပ်ႉထိုဝ်မႃး ၸဵမ်မိူဝ်ႈမိုၼ်ႇသိုၼ်းၵွၼ်ႇ၊ ၸဵမ်မိူဝ်ႈၽြႃးပဵၼ်ၸဝ်ႈပႆႇပေႃႇ ႁဝ်းၶႃႈလႆႈၼပ်ႉယမ် ၼပ်ႉထိုဝ် ၸဝ်ႈဝၢၼ်ႈၸဝ်ႈမိူင်း ပဵၼ်တီႈပိုင်ႈဢိင်ၵိူဝ်းလီမႃး ပၢၼ်ယဝ်ႉပၢၼ် ပၢၼ်သိုပ်ႇပၢၼ် သိုပ်ႇတၢမ်းလၢမ်းမႃး ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉ ပေႃးတူၺ်းၼႂ်းသိုပ်ႇပိုၼ်းၶႃႈၼေႃႈ လႆႈဝႃႈပဵၼ်ဢၼ်ၵိုၵ်းၵပ်း ယူႇၸွမ်း ၸၢဝ်းၶိူဝ်းႁဝ်း ၸိူဝ်ႉၸၢတ်ႈႁဝ်း မႃးပီယၢဝ်းၶၢဝ်းႁိုင်တႄႉတႄႉ သဵင်ႈၵႃႈ ပေႃးႁဝ်းမႃးတူၺ်း ဢၼ်ႁဝ်းမႃးၸွမ်းၵၼ် ပီႈၼွင်ႉၶႄႇ ၶႄႇၶဝ်ၵေႃႈ မိူၼ်တင်းတႆးႁဝ်းဢႃႉ၊ ၶႄႇၵေႃႈ ၼပ်ႉထိုဝ် ၸဝ်ႈဝၢၼ်ႈၸဝ်ႈမိူင်း မိူၼ်တႆးႁဝ်းလီလီ။ ပေႃးႁဝ်းမႃးတူၺ်း ၵူၼ်းသွင်ၶိူဝ်း ႁဝ်းတေလႆႈႁၼ်ဝႃႈ လွင်ႈၼပ်ႉယမ် ပီႈၼွင်ႉတႆး ပီႈၼွင်ႉၶႄႇၼႆႉ မိူၼ်ၵၼ်။ ႁဝ်းသမ်ႉမႃးထတ်းသၢင်တူၺ်း တႆးႁဝ်းၼႆႉ လႆႈၶၢမ်ႇတင်း သိုၵ်းမူင်းၵူဝ်း တိုၵ်းလိုပ်ႈ လမ်းႁဝ်း မိူင်းလူင်ႁဝ်းၵေႃႈလႆႈလူႉ လႄႈၵေႃႈလႆႈသိုပ်ႇတိုၵ်းၵၼ်တင်းၶႄႇ ၶႄႇၵေႃႈတိုၵ်းလိုပ်ႈႁဝ်း လမ်းႁဝ်း ႁဝ်းၵေႃႈလႆႈပၢႆႈ ၶၢႆႉႁႃၼမ်ႉတီႈၵိၼ် လိၼ်တီႈယူႇ ပၢႆႈလူင်းမႃးၸွမ်းၽင်ႇၼမ်ႉၶူင်း သေသမ်ႉပႆႇယဝ်ႉၶႃႈ လွင်ႈတိုၵ်းၵၼ် လွင်ႈတိုၵ်းၵၼ်ၽၼ်းၵၼ်ၼႆႉ တိုၵ်ႉမီးယူႇတင်းၼမ်။ ပေႃးႁဝ်းမႃးတူၺ်းဢၼ်ၼႆႉ ႁဝ်းၶႃႈဝူၼ်ႉႁၼ်ဝႃႈ ၽိင်ႈထုင်းႁဝ်းၼႆႉ မၼ်းမိူၼ်ၵၼ်တင်းၶႄႇ ၵူၺ်းၵႃႈ ၶႄႇၼၼ်ႉ ဢမ်ႇလႆႈပဵၼ်ၶီႈၶႃႈၽႂ်သေပွၵ်ႈ။ ၶႄႇၼႆႉ ဢမ်ႇလႆႈတူၵ်းပဵၼ်ၶႃႈၵူၼ်းၶိူဝ်းလႂ်။ ပေႃးၸိူင်ႉၼၼ် ႁဝ်းၶိုၼ်းမႃးတူၺ်းၶိုၼ်း ၸဝ်ႈမိူင်းၼႂ်းမိူင်းၶႄႇ လႄႈ ၸဝ်ႈမိူင်းၼႂ်းမိူင်းတႆး။ ၸဝ်ႈမိူင်းမိူင်းတႆးႁဝ်းၼႆႉ ႁဝ်းႁဵတ်းယူႇ ၵူၺ်းၵႃႈ ႁဝ်းလူဝ်ႇၶတ်းၸႂ်ႁႂ်ႈၶႅမ်ႉလိူဝ်ၵဝ်ႇ၊ ႁဝ်းလူဝ်ႇပူၵ်းပွင်ႁႂ်ႈၶႅမ်ႉလိူဝ်ၵဝ်ႇ။ ႁႂ်ႈမိူၼ်ႁိုဝ်ၼႆ ႁႂ်ႈမိူၼ်ၸိူင်ႉၶႄႇၶဝ်။ ႁဵတ်းသင်လႄႈၶႃႈဝႃႈၸိူင်ႉၼၼ်ၼႆ ၵွပ်ႈပိူဝ်ႈဝႃႈ ပီႈၼွင်ႉၶႄႇတင်းပီႈၼွင်ႉတႆးၼႆႉ မၼ်းလုၵ်ႉတီႈဝၢၼ်ႈလဵဝ်ၵၼ်ႁေ ယႂ်ႇမႃးမိူၼ်ၵၼ်ၶႃႈ။ မိူဝ်ႈၵွၼ်ႇၼႆႉၵေႃႈ ယူႇၸွမ်းၵၼ် ၵေႃႉဝၢၼ်ႈၵေႃႉဝၢၼ်ႈ ႁဵတ်းၼႆၵူၺ်း၊ ယႂ်ႇၸွမ်းၵၼ် ၵေႃႉဝၢၼ်ႈၵေႃႉဝၢၼ်ႈ။ ပေႃးပဵၼ်မိူင်းၶိုၼ်ႈမႃးၵေႃႈ ယူႇႁိမ်းႁွမ်းၸပ်းၵၼ် မိူင်းလႄႈမိူင်း။ ပေႃးထိုင်မီးပၢၼ်ၸဝ်ႈၾႃႉၵေႃႈ မီးၸဝ်ႈၾႃႉၶႄႇ ၸဝ်ႈၾႃႉတႆးမီးမႃး၊ ၸဝ်ႈၾႃႉမွင်းၵူဝ်းၵေႃႈမီးမႃး။ ဢဝ်ယႂ်ႇမႃးၼႂ်းထုင်ႉယႃႈ ပေႃးတူၺ်းၼႆႉ ၼႂ်းသိုၵ်းပိုၼ်းၼႆႉ ၵမ်းၼႆႉ ပေႃးထိုင်ႁႅင်းယႂ်ႇမႃးၼႆႉ လွင်ႈၶေႉၵၼ် လွင်ႈပိင်ႇၺႃႇ လွင်ႈၼမ်ႉၵတ်ႉ လွင်ႈပူၵ်းပွင်ၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်းၼႆႉ ပေႃးလႆႈၶိုၼ်ႈယႂ်ႇမႃးၼႆ ၶိုၼ်း ၵူၼ်းသိုၵ်းၼႆႉ ႁိမ်ၵၼ်ၼႃႇ၊ ႁိမ်ၼမ်ႉတီႈၵိၼ် လိၼ်တီႈယူႇၵၼ် ႁႂ်ႈလႆႈတိုၵ်းၵၼ်ၽၼ်းၵၼ် မိူဝ်ႈၵွၼ်ႇၼၼ်ႉၼႃႇ။ ၵူၺ်းၵႃႈ ၶႄႇၶဝ်ၼႆႉသမ်ႉ မၼ်းလူႉ ဢမ်ႇပဵၼ်ၶႃႈၽႂ်သေပွၵ်ႈ။ ႁဝ်းႁၼ်ၸဝ်ႈမိူင်းၶႄႇၼႆႉ ပိူၼ်ႈႁဵတ်းႁေႃၸဝ်ႈမိူင်းၼႆႉ ပိူၼ်ႈႁဵတ်းၶႅမ်ႉၼႃႇ၊ ယဝ်ႉၵေႃႈ ႁဵတ်းႁၢင်ႈၼၵႃးဝႆႉ၊ ႁဵတ်းႁၢင်ႈၵူၼ်းၸၢႆးသွင်ၵေႃႉ ယိပ်းႁွၵ်ႇဝႆႉ ပႂ်ႉဝႆႉၽၵ်းတူ ၼိုင်ႈၽၢႆႇၼိုင်ႈၵေႃႉ။ ဢၼ်ၼႆႉ ႁဝ်းၶႃႈတူၺ်းၼႆႉ မၼ်းမိူၼ်ၸိူင်ႉဝႃႈ မီးဢူမီးၽုင်းၼႃႇ၊ မီးဢူမီးၽုင်း။ ပေႃးႁဝ်းတူၺ်း မီးဢူမီးၽုင်း ပေႃးၼႆၵေႃႈ မၼ်းပဵၼ်သတ်ႉထႃႇ ၵူၼ်းၵႂႃႇလူႇၵႂႃႇဝႆႈၼႆႉ မၼ်းၵိူတ်ႇလွင်ႈယုမ်ႇယမ်ၶိုၼ်ႈမႃးထႅင်ႈလိူဝ်ၵဝ်ႇ။ ပေႃးၸိူင်ႉၼၼ် ႁဝ်းၶႃႈဝႃႈ ၶႃႈ သုၼ်ႇတူဝ်ၶႃႈတႄႉ ၶႂ်ႈႁႂ်ႈပေႃႈမႄႈပီႈၼွင်ႉတႆးႁဝ်း ႁဵတ်းမိူၼ်ၶႄႇၶႃႈ။ ၸဝ်ႈမိူင်းၼႆႉ ႁဵတ်းၶႅမ်ႉၶႅမ်ႉ၊ ႁဵတ်းသဝ်ၶႅမ်ႉၶႅမ်ႉ၊ ႁဵတ်းႁေႃၶႅမ်ႉၶႅမ်ႉ၊ ပူၵ်းဢလၢမ်ႇၽိူၵ်ႇ ဢလၢမ်ႇလႅင် ဢလၢမ်ႇၶၢဝ် ဢလၢမ်ႇလႅင်ဝႆႉ။ ယဝ်ႉၵေႃႈ ႁဝ်းၶႃႈၼႆႉ ၼပ်ႉထိုဝ်သိူဝ် ႁဝ်းၵေႃႈလူဝ်ႇႁဵတ်းသိူဝ်ဝႆႉ။ သိူဝ် ႁဝ်းၵေႃႈႁဵတ်းၼၵႃးႁဝ်းၼႃႇ။ ၼၵႃးၼၼ်ႉ ၽႂ်လႂ်ၼပ်ႉထိုဝ်ၵေႃႈ မၼ်းၵေႃႈတေပၼ်ၽွၼ်းလီၵေႃႉၼၼ်ႉ။ ၼၵႃးတႆးၼႃႇ ၵမ်းၶႃႈၼႃႇ ယွၼ်းၶၢင်ႈၵမ်းၶႃႈ ဢဝ်ၶႃႈ။ ဢဝ် တိုၵ်ႉထႆႇထွတ်ႈၸႂ်လႄႈ လၢတ်ႈလႆႈ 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 လႆႈယူႇၼေႃႈ လၢတ်ႈလႆႈ။ ဢဝ် မၢင်မႆႉၸူမ်းႁိုဝ် ၼမ်ၸႃႉႁိုဝ် တီႈဝၢၼ်ႈသူၼၼ်ႉ မႆႉၸူမ်းႁိုဝ် ဢဝ်ယွတ်ႈမႆႉၸူမ်းႁိုဝ် ဢဝ်ယွတ်ႈမႆႉၸူမ်းႁိုဝ်ၼႆႉ မႃးသႂ်ႇၼႂ်းၽုင်းၼမ်ႉသူယဝ်ႉၵေႃႈ ဢဝ်ၽႅတ်ႉသႂ်ႇတီႈထၢတ်ႈပုင်ႇၶဝ်လႄႈ မႃးၵမ်းလဵဝ်။ မႆႉၸူမ်းႁိုဝ် မႆႉၸူမ်းႁိုဝ်ၼႆႉ ပေႃးၶဝ်မႃးၼႆႉ ဢဝ် သႂ်ႇၼမ်ႉၼႃႈႁႂ်ႈပၼ်တီႈၼႆႈ ၶဝ်ပႆႇႁပ်ႉသူပႅတ်ႈ ၸိူဝ်းပႆႇထူပ်းထိုင်ၼႆႉ ဢဝ်သႂ်ႇယဝ်ႉ ၽႅတ်ႈထၢတ်ႈပုင်ႇၶဝ်လႄႈ ပုတ်ႉထမဵတ်ႉတႃႇ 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 ၼႆဝႃႈ ပေႃးၽႅတ်ႈၼႃႇ မဵတ်ႉတႃႇၼၼ်ႉၼႃႇ ပုတ်ႉထမဵတ်ႉတႃႇ ပုတ်ႉထမဵတ်ႉတႃႇ ၼႆဝႃႈ Manurakkhese evampi sabbabhūtesu mānasambhāvaye aparimāṇaṃ. Mettaṃ ca sabbalokasmiṃ mānasambhāvaye aparimāṇaṃ. Uddhaṃ adho ca tiriyañca asambādhaṃ averaṃ asapattaṃ. Tiṭṭhañcaraṃ nisinno vā sayāno vā yāvatassa vigatamiddho etaṃ satiṃ adhiṭṭheyya, etaṃ vihāraṃ idhamāhu. Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ, na hi jātu gabbhaseyyaṃ punaretīti. Appamāṇo buddho, appamāṇo ဢဝ်ယွၼ်းပဵၼ်ၸုမ်းႁိုဝ်လႆႈၵေႃႈ ယွၼ်းဢဝ် ၼႆႁႃႉ ဝႃႈမႆႉတႃႇလီလိူဝ်ပိူၼ်ႈ မႆႉဢၼ်ၼႆႉႁႃႉ မႆႉၼႆႉ မႆႉတႃႇလီလိူဝ်ပိူၼ်ႈၼႆ ပေႃးဢဝ်ယွၼ်းမႆႉၸဵတ်းယွတ်ႈ ယဝ်ႉမႃးသႂ်ႇၼမ်ႉၽုင်းၼမ်ႉယဝ်ႉ ဢဝ်သႂ်ႇၼမ်ႉၽုင်းၼမ်ႉ ယဝ်ႉၵေႃႈ ၶိုၼ်းဢဝ်ၼမ်ႉၽႅတ်ႈ ၽႅတ်ႈ ဢဝ် ပုတ်ႉထမဵတ်ႉတႃႇ ပုတ်ႉထမဵတ်ႉတႃႇ ပုတ်ႉထမဵတ်ႉတႃႇၼႆႉ မဵတ်ႉတႃႇႁၵ်ႉၵၼ်ၼၼ်ႉၼႃႇ ဝႃႈၼၼ် တီႈၼႆႈ ၽႅတ်ႈၸဵတ်းၵမ်းၼႃႇ ၵေႃႈ ၶိုၼ်ႈလီၶိုၼ်ႈလီ ဝႃႈတီႈၼႆႈၵေႃႈ ၽႅတ်ႈ ဝႃႈတီႈၼႆႈၵေႃႈ ၽႅတ်ႈလႆႈၵမ်း ဝႃႈလႆႈၵမ်း Ekarājā harissavaṇṇo paṭhavippabhāso, taṃ taṃ namassāmi harissavaṇṇaṃ paṭhavippabhāsaṃ, tayajja guttā viharemu divasaṃ. Ye brāhmaṇā vedagu sabbadhamme, te me namo te ca maṃ pālayantu. Namatthu buddhānaṃ namatthu bodhiyā, namo vimuttānaṃ namo vimuttiyā. Imaṃ so parittaṃ katvā moro carati esanā. Apetayañcakkhumā ekarājā harissavaṇṇo paṭhavippabhāso, taṃ taṃ namassāmi harissavaṇṇaṃ paṭhavippabhāsaṃ, tayajja guttā viharemu rattiṃ. Ye brāhmaṇā vedagu sabbadhamme, te me namo te ca maṃ pālayantu. Namatthu buddhānaṃ namatthu bodhiyā, namo vimuttānaṃ namo vimuttiyā. Imaṃ so parittaṃ katvā moro vāsamakappayīti. Atthi loke sīlaguṇo saccaṃ soceyyanuddayā, tena saccena kāhāmi saccakiriyamanuttaraṃ. Āvajjitvā dhammabalaṃ saritvā pubbake jine, saccabalamavassāya saccakiriyamakāsahaṃ. Santi pakkhā apattanā, santi pādā avañcanā, mātā pitā ca nikkhantā, jātaveda paṭikkama. Te mayhaṃ mahāpajjalito sikhī vajjesi soḷasa. ယွၼ်းလၢတ်ႈလွင်ႈၸဝ်ႈမိူင်း ႁႂ်ႈၶႃႈၶႂ်ႈတၢင်ႇတၢင်းႁၼ်ထိုင်ၶႃႈ လၢတ်ႈၼႄပေႃႈမႄႈပီႈၼွင်ႉႁဝ်း။ ပေႃးဝႃႈၸဝ်ႈဝၢၼ်ႈၸဝ်ႈမိူင်းၼႆႉ ပေႃးႁဝ်းတူၺ်းသိုပ်ႇပိုၼ်းၼႆႉ မၼ်းပဵၼ်ၵိုၵ်းၵပ်းၸပ်းတႆးႁဝ်းမႃးၵေႃႈၸႂ်ႈ၊ ယဝ်ႉၵေႃႈ ၵူၼ်းလူင်တႆးႁဝ်း လုင်းၵၢင်ႉ လုင်းႁဵင် ၸဝ်ႈသိုၵ်းၸဝ်ႈႁၢၼ် ဢၼ်ႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၼၼ်ႉ ဢၼ်ႁဵတ်းၵၢၼ်ၸိူဝ်ႉၸၢတ်ႈ ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၼၼ်ႉ ပေႃးၶဝ်တၢႆယဝ်ႉၼႆ ၶဝ်ပဵၼ်ၽီၸဝ်ႈမိူင်း ပဵၼ်ယုၵ်ႉၶၸူဝ်း ယူႇဝႆႉၼႂ်းမိူင်းတႆးႁဝ်းၶိုၼ်း။ ၶဝ်ဢမ်ႇၵႂႃႇတၢင်းလႂ်ၶႃႈ၊ ၼိပ်ႉပၢၼ်ႇၵေႃႈၶဝ်ဢမ်ႇၵႂႃႇ၊ ငရၢႆးၵေႃႈၶဝ်ဢမ်ႇတူၵ်း။ ၶဝ်လႆႈပဵၼ်ယုၵ်ႉၶၸူဝ်းသေလႄႈ ပဵၼ်ၸဝ်ႈဝၢၼ်ႈၸဝ်ႈမိူင်းသေလႄႈ ယူႇဝႆႉၶိုၼ်းၼႂ်းမိူင်းတႆးႁဝ်း။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈ ထုၵ်ႇလီႁဵတ်းပၼ်ႁေႃၸဝ်ႈမိူင်းႁဝ်းၶႅမ်ႉၶႅမ်ႉ၊ ဝၢၼ်ႈၽႂ်ဝၢၼ်ႈမၼ်း ႁဵတ်းၶႅမ်ႉၶႅမ်ႉ၊ ယဝ်ႉၵေႃႈ ႁဵတ်းပႃးႁၢင်ႈသိူဝ်၊ သိူဝ်ၼႆႉ ႁဵတ်းသွင်တူဝ် ႁဵတ်းၶႅမ်ႉၶႅမ်ႉ၊ ယဝ်ႉၵေႃႈ ႁဵတ်းၼၵႃး၊ ၼၵႃးၵေႃႈ ႁဵတ်းၼမ်ၼမ်၊ ႁႂ်ႈမီးၼၵႃး မီးသိူဝ်။ ပေႃးတူၺ်းၼႂ်းသိုၵ်းပိုၼ်းတႆး ၵေႃႈ သိူဝ်တင်းၼၵႃးၼႆႉၵေႃႈ မၼ်းၵေႃႈ ပဵၼ်တီႈၼပ်ႉထိုဝ်တႆးႁဝ်း တႄႇမိူဝ်ႈၵွၼ်ႇ။ မၼ်းမီးၵူၼ်းလူင်တႆးၵေႃႉၼႃႇ ၵူၼ်းလူင်မိူဝ်ႈၼႂ်းသိုၵ်းပိုၼ်းၼႆႉ မၼ်းၸိုဝ်ႈဝႃႈ သိူဝ်ၼၵႃးၼႆၶႃႈ။ ပဵၼ်ၼႃႇ မၼ်းတႅမ်ႈဝႆႉသိုၵ်းပိုၼ်းၶႃႈၼႃႇ သိူဝ်ၼၵႃးၼႆ ႁဝ်းၶႃႈယင်းလႆႈဢၢၼ်ႇယဝ်ႉ။ သိူဝ်ၼၵႃးၼႆႉ ပွင်ႇဝႃႈ မၼ်းလၢတ်ႈဝႃႈ ၼႂ်းၼၼ်ႉတႄႉ လၢတ်ႈ ၼႂ်းလိၵ်ႈၼၼ်ႉတႄႉဝႃႈ မႄႈၼႆႉပဵၼ်ၼၵႃး ပေႃႈၼႆႉပဵၼ်သိူဝ်ၼႆၶႃႈဝႃႈၼႃႇ။ ႁဵတ်းႁႂ်ႈဝႃႈ သိူဝ်ၼၵႃး။ ႁဝ်းဢဝ်ပိုၼ်းဢၼ်ၼၼ်ႉမႃးႁႂ်ႈတွၼ်ႈၼိုင်ႈ ယဝ်ႉၵေႃႈ ႁဝ်းလွင်ႈလဵပ်ႈႁဵၼ်း တူၺ်းၸဝ်ႈမိူင်း မိူင်းၶႄႇႁေ တင်းတူၺ်းၸဝ်ႈမိူင်း မိူင်းတႆးႁေ တွၼ်ႈၼိုင်ႈ ဢဝ်မႃးလေႃးၵၼ် ၼင်ႇႁိုဝ်ဝၢၼ်ႈမိူင်းႁဝ်း တေၶိုၼ်ႈယႂ်ႇမႂ်ႇသုင်လိူဝ်ၵဝ်ႇ တေမၢၵ်ႈမီးလိူဝ်ၵဝ်ႇၼၼ်ႉ ၶႃႈၶႂ်ႈတိုၵ်းသူၼ်းဝႃႈ ၸဝ်ႈမိူင်းၼႆႉ ႁဵတ်းၶႅမ်ႉၶႅမ်ႉ၊ ၸဝ်ႈမိူင်းဝၢၼ်ႈၽႂ်ဝၢၼ်ႈမၼ်း ႁဵတ်းၶႅမ်ႉၶႅမ်ႉ၊ လုမ်းလႃးၶႅမ်ႉၶႅမ်ႉ၊ ယဝ်ႉၵေႃႈ ႁဵတ်းပႃးသိူဝ်သွင်တူဝ်၊ ႁဵတ်းၼၵႃးလၢႆလၢႆတူဝ်။ ၼၵႃးၼႆႉ ႁဵတ်းၸွမ်းသဝ်ၼၼ်ႉၼႃႇၼေႃႈ၊ ႁဵတ်းႁႂ်ႈပၢတ်ႈဝႆႉၸွမ်းသဝ်ၼႃႇ၊ ႁဵတ်းႁႂ်ႈယူႇဝႆႉၼိူဝ်ၸွမ်မၼ်း ၼိူဝ်ၸွမ်မၼ်း။ ၼၵႃးၼႆႉၵေႃႈ ပေႃးဢဝ်တၵုၼ်မၼ်းဝႃႈၼႃႇ၊ ပေႃးဢဝ်တၵုၼ်မၼ်းဝႃႈ ပေႃးဢဝ်ၸိူဝ်ႉၶိူဝ်းမၼ်းဝႃႈ မၼ်းၵေႃႈပဵၼ်ၶိူဝ်းငူးၶႃႈ။ ငူးၼႆႉ ပေႃးႁဝ်းၵႂႃႇႁၼ်ၼႆ ပိူၼ်ႈဝႃႈ မၢၼ်မၢၼ်ၼႃႇၶႃႈဝႃႈ။ ပေႃးႁဝ်းၵႂႃႇႁၼ်ငူးၼႆႉၼႃႇ မၢၼ်မၢၼ် မၢၼ်မၢၼ် မၢၼ်ၼႃႇ ၵႃႉမျၢတ်ႈၶၢႆမၢၼ်ၼႃႇ။ ပေႃးၸိူင်ႉၼၼ်ၵေႃႈ ငူးၼႆႉ မၼ်းပဵၼ်တၵုၼ်လဵဝ်ၵၼ်တင်းၼၵႃးမိူၼ်ၵၼ်ၼႃႇ။ ၵူၺ်းၵႃႈ မၼ်းပႆႇပဵၼ်ၼၵႃးၵူၺ်း။ မၼ်းမိူၼ်ၼင်ႇၵူၼ်းႁဝ်းၶႃႈၼႆႉ ၵူၼ်းယူဝ်းယူဝ်း လႆႈတင်းၶုၼ်ႁေႃၶမ်း။ ၵူၼ်းမိူၼ်ၵၼ်ၶႃႈၼႆႉ ၶုၼ်ႁေႃၶမ်းၼႆႉၵေႃႈ ၵူၼ်းၼင်ႇၵၼ်ယဝ်ႉ။ ၵူၼ်းယူဝ်းယူဝ်းၵေႃႈ ၵူၼ်းမိူၼ်ၵၼ်။ ပေႃးႁဝ်းမႃးတူၺ်းဢၼ်ၼႆႉ ၵူၼ်းမိူၼ်ၵၼ် ၵူၺ်းၵႃႈ ၵေႃႉၼႆႉပဵၼ်ႁေႃၶမ်း ၸဝ်ႈႁေႃၶမ်း၊ ၵေႃႉသမ်ႉပဵၼ်ၵူၼ်းယူဝ်းယူဝ်း။ ပေႃးႁဝ်းမႃးတႅၵ်ႈတူၺ်းငူးၼႆၵေႃႈ ပေႃးငူးထမ်ႇမတႃႇ ဢၼ်ႁဝ်းႁၼ်ၼၼ်ႉ မၼ်းပဵၼ်ဝႃႈငူး။ ပေႃးပဵၼ်ၼၵႃးၼႆသမ်ႉဝႃႈ မၼ်းပဵၼ်ႁေႃၶမ်းမၼ်းယဝ်ႉၼႃႇ။ ပေႃးၸိူင်ႉၼၼ် ႁဝ်းၵေႃႈႁဵတ်းႁေႃၶမ်းမၼ်းဝႆႉ ႁဵတ်းၼၵႃးဝႆႉ တီႈၸဝ်ႈမိူင်း ႁဵတ်းၼၵႃးဝႆႉ ယဝ်ႉၵေႃႈႁဵတ်းသိူဝ်ဝႆႉၼႃႇ။ သိူဝ်ၼႆႉ ႁဝ်းၼပ်ႉထိုဝ်၊ ၼၵႃးၼႆႉ တေပၼ်ႁဝ်းမၢၵ်ႈႁဝ်းမီး၊ သိူဝ်ၼႆႉ တေႁႄႉၽေးၵူႈမဵဝ်း။ ယဝ်ႉၵေႃႈ ႁဵတ်းၵူၼ်းၸၢႆးသွင်ၵေႃႉ ယိပ်းႁွၵ်ႇဝႆႉ ၸုၵ်းဝႆႉၼႃႇ၊ ၼုင်ႈၵူၼ်တႆး ၼုင်ႈသိူဝ်ႈတႆး ၶဵၼ်းၶဵၼ်းႁူဝ်တႆးႁေ ႁဵတ်းတူဝ်ယႂ်ႇတူဝ်သုင် ၵမ်ႁွၵ်ႇဝႆႉ ပႂ်ႉဝႆႉတီႈတၢင်းၶဝ်ႈၼႃႇ ၽၢႆႇၵေႃႉၵေႃႉ။ ႁဵတ်းၼႆ ၽုင်းတၶူဝ်းၵေႃႈ တေယႂ်ႇလိူဝ်ၵဝ်ႇၼႃႇ၊ ၽုင်းတၶူဝ်းႁဝ်း တေယႂ်ႇလိူဝ်ၵဝ်ႇ။ ဢူႈမုၼ် ၽုင်းတၶူဝ်းႁဝ်း တေယႂ်ႇလိူဝ်ၵဝ်ႇ။ ပေႃးႁဝ်းမီးၽုင်းတၶူဝ်း ပိူၼ်ႈၵေႃႈတေယုမ်ႇယမ်ႁဝ်း၊ ပိူၼ်ႈၵေႃႈတေၼပ်ႉယမ်ႁဝ်းၼႃႇ။ ႁဝ်းတူၺ်းပီႈၼွင်ႉၶႄႇၼႆႉ ၼႂ်းၵမ်ႇၽႃႇၼႆႉ ၶိုၼ်ႈယႂ်ႇမႂ်ႇသုင်ၼႃႇၼႃႇ၊ ၶိုၼ်ႈယႂ်ႇမႂ်ႇသုင်ၼႃႇၶႃႈ ၶႄႇၼႆႉ။ ၵွပ်ႈပိူဝ်ႈဝႃႈ ၶဝ်ႁဵတ်းမႅၼ်ႈမဵဝ်းမၼ်း ႁဝ်းဝႃႈၼႆၵႃႈၼႃႇ။ ၵွပ်ႈပိူဝ်ႈၶဝ်ႁဵတ်းမႅၼ်ႈမဵဝ်းမၼ်း၊ ၶဝ်မီးၽိင်ႈထုင်းဢၼ်လီ၊ ၶဝ်မီးၽိင်ႈထုင်းဢၼ်ၶႅမ်ႉ၊ ယဝ်ႉၵေႃႈ ၶဝ်လႆႈပူၵ်းပွင်မႃး ပီယၢဝ်းၶၢဝ်းႁိုင်၊ ၶဝ်ဢမ်ႇလူႉဢမ်ႇလႅဝ်။ ၵၢၼ်သင်ၵေႃႈယဝ်ႉ ပေႃးလႆႈထတ်းသၢင်ႁေပူၵ်းပွင် ထတ်းသၢင်ႁေပူၵ်းပွင်၊ ဢၼ်လႆႈထတ်းသၢင်ႁေလႄႈ ပူၵ်းပွင်သိုပ်ႇသိုပ်ႇ ပၢၼ်သိုပ်ႇပၢၼ်ၼႆႉ မၼ်းၶႅမ်ႉလိူဝ်ၵဝ်ႇ၊ မၼ်းမႅၼ်ႈလိူဝ်ၵဝ်ႇ၊ မၼ်းၸိုဝ်ႈၸႂ်ႈလိူဝ်ၵဝ်ႇ။ ၶဝ်ၼၼ်ႉ ၶဝ်ပူၵ်းပွင်မႃးယဝ်ႉ၊ ၶဝ်ထတ်းသၢင်ႁဵတ်းၶႅမ်ႉလိူဝ်ၵဝ်ႇယဝ်ႉၼႆ ႁဝ်းသမ်ႉတေလႆႈႁဵတ်းမိူၼ်ၶဝ်ၼၼ်ႉၵႃႈ၊ ႁဝ်းတေလႆႈၶိုၼ်ႈယႂ်ႇမိူၼ်ၶဝ်၊ ႁဝ်းတေလႆႈၶိုၼ်ႈယႂ်ႇမႂ်ႇသုင်မိူၼ်ၶဝ်။ ၼႆႉလွင်ႈႁဵတ်းၸဝ်ႈမိူင်း။ ႁဵတ်းသင်လႄႈ ၶႃႈလၢတ်ႈလွင်ႈၸဝ်ႈမိူင်းၼႆ ၵွပ်ႈပိူဝ်ႈဝႃႈ လူဝ်ႇၶိုၼ်ႈၸဝ်ႈမိူင်းယဝ်ႉ ၼႂ်းၵႃႈၼႃႈၼႆႉ။ မိူင်းၼႆႉတေလီဢႃႈ၊ မိူင်းၼႆႉတေလီဢႃႈ၊ မိူင်းတေလီဢႃႈ ၵမ်းၼႆႉ မိူင်းတေလီ၊ မိူင်းတေၵတ်းယဵၼ်ဢႃႈ ၼႃႈ။ မိူင်းတေလီဢႃႈ ဝၢၼ်ႈမိူင်းတေၵတ်းယဵၼ်ဢႃႈ။ ဢၼ်ႁၢႆႉမၼ်း သုတ်းသဵင်ႈၵႂႃႇယဝ်ႉ။ ဢၼ်ႁၢႆႉမၼ်းသုတ်းသဵင်ႈၵႂႃႇယဝ်ႉ။ လွင်ႈႁၢႆႉလွင်ႈမိူၵ်ႈ ၵူၼ်းႁၢႆႉၵူၼ်းမိူၵ်ႈၼႆႉ ၶဝ်ပၢၼ်ၶဝ်သုတ်းသဵင်ႈယဝ်ႉ။ တေပဵၼ်ဢၼ်လီမႃး ၵုသူဝ်ႇလီ ၵၢမ်ႇလီမႃးထိုင်ယဝ်ႉ။ မၼ်းမိူၼ်ၵျူဝ်ႇၵူၼ်းႁဝ်းဢႃႈ ပေႃးၵျူဝ်ႇတူၵ်းလွၵ်းလႂ် ယူႇလွၵ်းၼၼ်ႉ မိူဝ်ႈၵျူဝ်ႇတူၵ်း ၵေႃႈလႆႈၶတ်းၸႂ် တႆႈတဵၼ်းၵျူဝ်ႇ သုၵ်ႈႁူဝ်တႆႈတဵၼ်း သတိဝီႇရိယ ႁႂ်ႈၼႆ ႁႂ်ႈယူႇလွတ်ႈၵႂႃႇ။ ပေႃးထိုင်ၵျူဝ်ႇလီမႃး ၽႃႉၽီၵေႃႈၸွႆႈ ငဝ်းလၢႆးၵေႃႈလီ ၽႃႉၽီၵေႃႈၸွႆႈ တေလႆႈလီၵူႈမဵဝ်း လီၵူႈလွင်ႈ ပူၼ်ႉတၢင်းတုၵ်ႉၶ ႁွတ်ႈတီႈသိူဝ်းၸႂ်။ ယဝ်ႉၵေႃႈမီးလွင်ႈၵႂၢမ်းၵၢဝ်ႇၸဝ်ႈမိူင်း ဢၼ်ၸဝ်ႈၼႆႉတႅမ်ႈလူင်းမႃးၼႆႉၵေႃႈဝႃႈ ၸဝ်ႈမိူင်းၼႂ်းမိူင်းတႆးႁဝ်း ပဵၼ်ၸိူဝ်ႉၸၢတ်ႈတႆးႁဝ်း ၸိူဝ်ႉၶိူဝ်းတႆးႁဝ်း ၸိူဝ်ႉၸၢတ်ႈတႆးႁဝ်း ၼပ်ႉယမ်ဝႆႈသႃ ၽီလီၽီမျၢတ်ႈ ၶုၼ်ၽီ ၸဝ်ႈဝၢၼ်ႈၸဝ်ႈမိူင်းႁဝ်းမႃး ပၢၼ်သိုပ်ႇပၢၼ် လွင်ႈၼပ်ႉယမ် ယုမ်ႇယမ်ၵၼ်မႃးၵေႃႈ မီးတင်းၼမ်။ ၶႃႈႁဝ်းဢၢၼ်ႇၺႃးၵႂၢမ်းဝႆႈၸဝ်ႈမိူင်း ဢၼ်ၸဝ်ႈၼႆႉတႅမ်ႈလူင်းမႃး ၶဝ်ၵေႃႈတေယွၼ်းဢၶႂၢင်ႉ ဢဝ်ႁေႃးၼႄ ပေႃႈမႄႈပီႈၼွင်ႉႁဝ်း ပေႃးၸႂ်ႈၵေႃႈဢဝ် ၼႃႇ ပေႃးၵျိူၵ်ႈၵေႃႈဢဝ်။ ၵူၺ်းၵႃႈ ၶႃႈႁဝ်းယၢမ်ႈဢၢၼ်ႇၼႂ်း ၵႂၢမ်းဝႆႈၸဝ်ႈမိူင်း ဢၼ်ၸဝ်ႈသြႃႇလူင် ထမ်ႇမၸရိယ မိူင်းၵဝ်တၢင်ႉယၢၼ်း တႅမ်ႈဝႆႉၼၼ်ႉၵေႃႈ မီးယူႇသွင်ပုၵ်ႈ ၶႅမ်ႉၵႄႈ။ ဢၼ်ၼၼ်ႉသမ်ႉ ပပ်ႉမၼ်းၶႃႈဢဝ်ႁၢႆၵႂႃႇ။ ဢၼ်ၼႆႉသမ်ႉ ၵေႃႉၼႆႉတႅမ်ႈလူင်းမႃး မၼ်းဝႃႈ ႁဝ်းလူဝ်ႇၶိုၼ်ႈၸဝ်ႈမိူင်းဢေႃႈ ႁဝ်းလူဝ်ႇဝႆႈၸဝ်ႈမိူင်းဢေႃႈ ဝၼ်းထီႉ 3 လိူၼ် 3 ဝၼ်းထီႉ 7 လိူၼ် 7 ၼႃႇ။ မိူဝ်ႈလႂ် ၺႃးဝၼ်းထီႉ 7 သမ်ႉပဵၼ်လိူၼ် 7 လိူၼ်ထီႉ 7 ၺႃးဝၼ်းထီႉ 3 သမ်ႉပဵၼ်လိူၼ်ထီႉ 3 ႁဝ်းလူဝ်ႇၶိုၼ်ႈၸဝ်ႈမိူင်းဢေႃႈ ဝႃႈၸိူင်ႉၼႆ။ မၼ်းၸဝ်ႈဝႃႈ ႁဝ်းၶႃႈလူဝ်ႇပူၵ်းၽႅၼ်ႇၽိူၵ်ႇၽႅၼ်ႇၶၢဝ် ဢလၢမ်ႇၶၢဝ် ဢလၢမ်ႇလႅင် ပူၵ်းဝႆႉပဵၼ်ဢလၢမ်ႇၸဝ်ႈမိူင်းသေ ႁဝ်းၶႃႈၽွမ်ႉၵၼ်ၶုပ်ႉၵွမ်ႈၼွမ်းဝႆႈ ယုၵ်ႉမိုဝ်းဝႆႈ ၸဝ်ႈဝၢၼ်ႈၸဝ်ႈမိူင်း။ ႁဝ်းၶႃႈႁၼ်ၵူၼ်းဝၢၼ်ႈၵူၼ်းၼႃး ဢဝ်မွၵ်ႇယႃႈၶဝ်ႈတႅၵ်ႇ ႁႅၼ်းၽိူၼ်ၶူး မီးမၢၵ်ႇဢုၼ် မီးၵူၺ်ႈ မီးၶဝ်ႈသၢၼ် မီးဢူတ်ႇမွၵ်ႇ မီးတဵၼ်းငိုၼ်းတဵၼ်းၶမ်း မီးတဵၼ်းလႅင်းလႄႈတဵၼ်းႁွမ် မီးၸၵ်ႉၸႃႇ မီးဢႃႇႁႃႇရ ၶဝ်ႈမုၼ်းၶဝ်ႈပွင်း ၶဝ်ႈယႃႇၵူႈ ၶဝ်ႈတူမ်ႈလႅမ် ၶဝ်ႈယႃႇၵူႈ ၶဝ်ႈတူမ်ႈလႅမ် ၶဝ်ႈတူမ်ႈၵူၺ်ႈ ၶဝ်ႈမုၼ်းႁေႃႇ ၼင်ႇၵႃႈ ၶိုင်ပွင်လွင်ႈၽႂ်လွင်ႈမၼ်းသေ လႆႈမႃးတၢင်ႇမႃးဝႆႈ တီႈၸဝ်ႈဝၢၼ်ႈၸဝ်ႈမိူင်း တီႈႁေႃၸဝ်ႈမိူင်းၼၼ်ႉ ႁဝ်းၶႃႈလႆႈႁၼ်မႅၼ်ႈသေ ၵူၼ်းဝၢၼ်ႈၵူၼ်းမိူင်း ယုၵ်ႉတၢင်ႇၼိူဝ်ပၢၼ်ႉ သႂ်ႇၼိူဝ်ၽိူၼ် ဢဝ်လူႇတၢၼ်းပၼ် ၸဝ်ႈဝၢၼ်ႈၸဝ်ႈမိူင်းႁဝ်း။ ၶဝ်ၵေႃႈဝႆႈဝႃႈ ၸဝ်ႈဝၢၼ်ႈၸဝ်ႈမိူင်းႁဝ်း ၸဝ်ႈၼေႃႇငိုၼ်း ၸဝ်ႈၼေႃႇၶမ်း ၸဝ်ႈႁေႃငိုၼ်း ၸဝ်ႈႁေႃၶမ်း ၸဝ်ႈႁေႃသႅင် ၸဝ်ႈႁေႃငိုၼ်း ၸဝ်ႈႁေႃၶမ်း ၸဝ်ႈႁေႃသႅင် ၸဝ်ႈဝူင်ႉၶိူဝ်းတႆး ၸဝ်ႈႁေႃၶမ်းၶိူဝ်းတႆး ၸဝ်ႈၽႃႉၶိူဝ်းတႆး ၸဝ်ႈႁေႃၶမ်းတႆး ၸဝ်ႈတႆးတင်းလၢႆ ၼႃႈတၢင်းဢွၵ်ႇ ၸဝ်ႈတႆးတင်းလၢႆ ၼႃႈတၢင်းတူၵ်း ၸဝ်ႈတႆးတင်းလၢႆ ၼႃႈတၢင်းႁွင်ႇ ၸဝ်ႈတႆးတင်းလၢႆ ၼႃႈတၢင်းၸၢၼ်း ၸဝ်ႈတႆးသီႇၸဵင်ႇပႅတ်ႇပႃႈ သီႇၼႃႈပႅတ်ႇၽၢႆႇ သီႇၼႃႈၽႃႉပႅတ်ႇၼႃႈမိူင်း ၸဝ်ႈတႆးၵူႈတီႈ ၵူႈတီႈ တီႈၶႃႈဢေႃႈ ၽိတ်ႈပၢင်းမႃး ႁပ်ႉဢဝ်တႃႇၼတၢင်းလူႇ တီႈႁဝ်းၶႃႈ လႆႈမႃးႁဵတ်းၶိုင်ပွင်လူႇတၢၼ်းသေၵမ်းၶႃႈ။ ဢေႃႈ တီႈၶႃႈၼေႃႈ တီႈၶႃႈ ယွၼ်းၽိတ်ႈပၢင်းၵၢဝ်ႇထိုင် ၸဝ်ႈဝၢၼ်ႈၸဝ်ႈမိူင်းႁဝ်း ၸဝ်ႈဝၢၼ်ႈၸဝ်ႈမိူင်း မိူင်းတႆး ၸဝ်ႈႁေႃသႅင် ၸဝ်ႈႁေႃၶမ်း ၸဝ်ႈဢမၢတ်ႈ ၸဝ်ႈႁၢၼ် ၸဝ်ႈသိုၵ်း ၸဝ်ႈပုင်ႇၼႃး ၽၢမ်း ၸဝ်ႈၸၢင်ႉ ၸဝ်ႈမႃႉ ၸဝ်ႈသိူဝ်လၢႆး ၸဝ်ႈပူႇ ၸဝ်ႈၼၢႆး ၸဝ်ႈပေႃႈ ၸဝ်ႈမႄႈ ၸဝ်ႈလုၵ်ႈ ၸဝ်ႈလၢၼ် လၢၼ်ယိင်း လၢၼ်ၸၢႆး ၸဝ်ႈယိင်း ၸဝ်ႈၸၢႆး လၢၼ်ယိင်း ၸဝ်ႈလၢၼ်ယိင်း ၸဝ်ႈလၢၼ်ၸၢႆး ၸဝ်ႈၶုၼ် ၸဝ်ႈၶုၼ်ၽႃမိူင်း ၸဝ်ႈၶုၼ်ၽႃမိူင်း ၸဝ်ႈၶွပ်ႈမိုဝ်းလဵၵ်း ၸဝ်ႈၶုၼ်ၶဵဝ် ၸဝ်ႈပေႃႈလူင်ၶမ်းလႅင် ၸဝ်ႈၼေႃႇၶမ်းလႅင် ၸဝ်ႈမွၵ်ႇၶမ်းလႅင် ၸဝ်ႈသႅင်ၶမ်းၶွတ်ႇ ၸဝ်ႈလွတ်ႇၶမ်းႁိူဝ်ႈ ၸဝ်ႈဢႅမ်ႉၶႅမ်ႉ ၸဝ်ႈပေႉ ၸဝ်ႈၶုၼ်သႅင်ဢုမ်ႈတိင်ႇ ၸဝ်ႈၶုၼ်ယီႈၵႂၢႆးၶမ်း ၸဝ်ႈၶူးပဵဝ်ပွင်ႇၾႃႉ ၸဝ်ႈၸုမ်ႈၾႃႉႁူႉသႅၼ်ပိူင် ၸဝ်ႈသႅၼ်ႁူႉ ၸဝ်ႈၼၢင်းဝသုင်ႇတလီႇ ၸဝ်ႈၼၢင်းမၼိမေႇၶလႃႇ ၸဝ်ႈၽုင်းယႂ်ႇၵၢမ်ႇယႂ်ႇ ၶုၼ်လူင် တတ်ႉတရတ်ႉထ ဝိရူႇရၵ ဝိရူႇပၵ်ႉၶ ၵုဝေႇရ ၸတုလေႃးၵပလ မႁႃႇရႃႇၸႃႇ သီႇၸဝ်ႈသီႇပႃး ၸဝ်ႈၸီႇဝယသေႉ ၸဝ်ႈဝိသၼု ၸဝ်ႈၽူမ်း ၸဝ်ႈၶုၼ်သၢင်ၽူမ်း ဢိၵ်ႇလူၺ်ႈ ၸဝ်ႈဝၢၼ်ႈၸဝ်ႈမိူင်း ၵူႈႁၢင်ႈၵူႈႁေႃ ၵူႈဝၢၼ်ႈၵူႈဝဵင်း မိူင်းတႆးၵူႈတီႈ ၵူႈဢိူင်ႇၵူႈတိူင်း ၸဵမ် ၸဝ်ႈပႂ်ႉဝဵင်း လႄႈ ၸဝ်ႈပႂ်ႉလွႆ တင်းသဵင်ႈ။ လိူဝ်သေၼႆႉၵေႃႈ ၸွမ်းၼင်ႇ ၶုၵ်းၸႂ်လႆႈလႄႈ ၵၢဝ်ႇႁွတ်ႈဝႃႈပႃး ၸဝ်ႈဝၢၼ်ႈၸဝ်ႈမိူင်း ဢၼ်ၵူႈတီႈၵူႈတၢင်း ၼင်ႇၵႃႈ ၵူၼ်းမေႃၵၢဝ်ႇ ၵူၼ်းမေႃၵၢဝ်ႇ ဢၼ်ပိူၼ်ႈႁွင်ႉဝႃႈ တႃႉၸဝ်ႈမိူင်း ၵၢဝ်ႇပၢင်းတင်းသဵင်ႈသေ ပေႃးၵၢဝ်ႇပၢင်းတင်းသဵင်ႈယဝ်ႉ ၵူၼ်းမိူင်းၵေႃႈ လႆႈထွမ်ႇလႆႈယိၼ်းဝႃႈ ႁႂ်ႈလႆႈ ယွၼ်းႁႂ်ႈ ဝၢၼ်ႈမိူင်းတႆး ယူႇလီၵိၼ်ဝၢၼ် ဝၢၼ်ႈမိူင်းတႆး ၵူၼ်းမိူင်းတႆး လႆႈယူႇလီၵိၼ်ဝၢၼ် ၵတ်းယဵၼ် သိူဝ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ၵႂႃႇတၢင်းလႂ် ပႆတၢင်းလႂ် ယွၼ်းႁႂ်ႈၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်းယၢၼ်ႇၵၢင်းသေဢမ်ႇၵႃး ႁဝ်းၶႃႈႁဵတ်းသူၼ်ႁဵတ်းၼႃး ႁဵတ်းသူၼ်ႁဵတ်းၼႃးၵေႃႈ ၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉ ႁႂ်ႈလႆႈၵိၼ် ႁႂ်ႈလႆႈလူႇ ၵိၼ်ဢမ်ႇသဵင်ႈလူႇဢမ်ႇသဵင်ႈ ႁႂ်ႈၾႃႉၽူၼ် ယႃႇသီႇဢုတုၾႃႉၽူၼ် ၽဵင်ႇပဵင်းလီ ၵူႈၶၢဝ်း သေဢမ်ႇၵႃး ႁဝ်းၶႃႈႁဵတ်းသူၼ်ႁဵတ်းၼႃး ယႃႇလႆႈမီးတူဝ်ယႃႉ ၼႃးၵေႃႈႁႂ်ႈမၢၵ်ႇႁႂ်ႈပူင်းႁူင်းၵွၼ်ႈ ႁဵတ်းသူၼ်ထူဝ်ႇသူၼ်ငႃးၵေႃႈႁႂ်ႈမၢၵ်ႇပူင်းႁူင်းၵွၼ်ႈ ႁဵတ်းႁႆႈႁဵတ်းၼႃးၵေႃႈႁႂ်ႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ လွင်ႈၵႃႉၶၢႆ ၵႂႃႇဝၢၼ်ႈတႂ်ႈမိူင်းၼိူဝ်ၵေႃႈႁႂ်ႈလႆႈ သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ၼႃႈၵၢၼ်ၵႃႉၶၢႆ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ၵူႈဝၢၼ်ႈၵူႈမိူင်း မိူင်းႁိမ်းႁွမ်း ၵူႈၽၢႆႇၵူႈပႃႈ ႁႂ်ႈမႃးမဵတ်ႉတႃႇ မိူင်းတႆးႁဝ်း ႁၵ်ႉမိူင်းတႆးႁဝ်း လႄႈ ႁႂ်ႈၸဝ်ႈႁဝ်းၶဝ် ၸွႆႈမဵတ်ႉတႃႇပၼ် မဵတ်ႉတႃႇပႃႇရမီႇပၼ်မိူင်းတႆး ႁႂ်ႈလႆႈၵတ်းယဵၼ် လွတ်ႈၽေးၶဵၼ် သေဢမ်ႇၵႃး ႁဝ်းၶႃႈၵိူတ်ႇမႃး လုၵ်ႈလၢင်းၵေႃႈ ႁႂ်ႈလၵ်းလႅမ်သႅမ်ၵႃႈ ႁၵ်ႉပေႃႈႁၵ်ႉမႄႈ လုမ်းလႃးပေႃႈမႄႈ ႁဵတ်းၵၢၼ်လဵင်ႉပေႃႈမႄႈ ထွမ်ႇသူပ်းဢဝ်ၵႂၢမ်းလႄႈ သွၼ်ပိင်ႇၺႃႇ ဢတ်ႉထရသ တၢင်းႁူႉတၢင်းမေႃ ပိင်ႇၺႃႇ လွင်ႈႁူႉၵူႈမဵဝ်း လွင်ႈမေႃၵူႈမဵဝ်း ႁႂ်ႈႁူႉၵူႈမဵဝ်း ႁႂ်ႈမေႃၵူႈမဵဝ်း ႁႂ်ႈလႆႈလၵ်းလႅမ် လႅတ်းသႅဝ်း ၵူႈမဵဝ်းမဵဝ်း ပိင်ႇၺႃႇလၵ်းလႅမ် ၵူႈမဵဝ်း ၺၢၼ်ႇၽၢႆၺၢၼ်ႇလီ မီးၵူၼ်းလီ ၵူၼ်းၵၢမ်ႇယႂ်ႇ ၵူၼ်းၵတ်ႉပိင်ႇၺႃႇ မႃးၵိူတ်ႇ မႃးယူႇမိူင်းတႆးၼမ်ၼမ်သေၵမ်း။ ယွၼ်းႁႂ်ႈမိူင်းတႆးပဵၼ်မိူင်းမၢၵ်ႈမီးလႄႈ ၶိုၼ်ႈယႂ်ႇမႂ်ႇသုင်ၵတ်းယဵၼ် ၵိုၵ်းၵမ်ႇၽႃႇ ၼႂ်းၵမ်ႇၽႃႇသေၵမ်းၶႃႈ။ ယွၼ်းႁႂ်ႈၸဝ်ႈဝၢၼ်ႈၸဝ်ႈမိူင်းႁဝ်းၶဝ် ၽူႈမီးသိၼ်မီးထမ်း ၽူႈမီးတြႃး မႃးယူႇမိူင်းတႆး ပူၵ်းပွင်မိူင်းတႆး ႁႂ်ႈလုၵ်ႈလၢၼ် ၵူၼ်းဝၢၼ်ႈၵူၼ်းမိူင်း ၼႂ်းမိူင်းတႆး လႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မီးမင်ႇၵလႃႇလီ မင်ႇၵလႃႇမျၢတ်ႈ မေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ် ပူၵ်းပွင်တႃႇဝၢၼ်ႈမိူင်းတႆး ႁႂ်ႈၶိုၼ်ႈယႂ်ႇမႂ်ႇသုင် လီငၢမ်းသေၵမ်းၶႃႈဢေႃႈ။ ၼႆဝႃႈ ၼႆႉပဵၼ်ၵႂၢမ်းသူးတွင်း ၶႃႈဢၢၼ်ႇၺႃးႁႂ်ႈလႆႈၵေႃႈ ၶႃႈၵေႃႈၵျိူၵ်ႈၸႂ်ၼႃႇ၊ ပေႃးၶႃႈၵျိူၵ်ႈၸႂ် ၶႃႈၵေႃႈၶိုၼ်းဢဝ်မႃးဢၢၼ်ႇၼႄ ပေႃႈမႄႈပီႈၼွင်ႉၶဝ်။ ပေႃးၵျိူၵ်ႈၵေႃႈဢဝ်ၼႃႇ၊ မၼ်းၵျိူၵ်ႈၵေႃႈဢဝ်၊ ၵွပ်ႈဝႃႈ ပိင်ႇၺႃႇတၢင်းႁူႉၼႆႉ ဢမ်ႇမီးၽႂ်ႁူႉၵူႈမဵဝ်းၶႃႈၼေႃႈ။ ယဝ်ႉၵေႃႈ ဢမ်ႇမီးၽႂ်ႁူႉ ၵူႈၽၢႆႇၵူႈတၢင်းလႃႈ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈၽၢႆႇ။ သင်ဝႃႈလႅပ်ႈတေပဵၼ်ၽွၼ်းလီ တႃႇၸိူဝ်ႉၸၢတ်ႈဝၢၼ်ႈမိူင်းလႄႈသင် တႃႇၸိူဝ်ႉၶိူဝ်းလႄႈသင် တႃႇၽိင်ႈငႄႈၽိင်ႈထုင်းႁဝ်း တေလႆႈလီသေဢွၼ်တၢင်းသေၵဝ်ႇ။ ဢမ်ႇဝႃႈလွင်ႈလႂ် ဢမ်ႇဝႃႈမဵဝ်းလႂ် သင်ဝႃႈႁဝ်းႁၼ်ဝႃႈ မၼ်းတေပဵၼ်ၽွၼ်းလီ တႃႇၵူၼ်းမိူင်းတႆးႁဝ်း ႁႂ်ႈလႆႈမိူင်း ယွၼ်ႉႁႂ်ႈမိူင်းတႆးႁဝ်းၼၼ်ႉ လႆႈၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းၶႄႇၶဝ် မိူၼ်ၼင်ႇမိူင်းဢမေႇရိၵၢၼ်ႇၶဝ် မိူၼ်ၼင်ႇမိူင်းၵျႃႇပၢၼ်ႇၶဝ်ၼႃႇ။ ပေႃးႁဝ်းမႃးတူၺ်းမိူင်းႁိမ်းႁွမ်းၼႆႉ မိူင်းသိင်ႇၵပူဝ်ႇၼႆႉ ပိူၼ်ႈတမ်းမီးၼမ်ႉလိၼ်ႁိၼ်ၽႃ ဢၼ်ၶႅမ်ႉၶႅမ်ႉၶႃႈ ပိူၼ်ႈမီး ပိူၼ်ႈတေႃႈတေမီး တေႃႈတေမီးၵူၼ်းၵူၺ်း။ ႁဵတ်းသင်လႄႈ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၵျႃႉလႃႇ၊ ႁဵတ်းသင်လႄႈ ပိူၼ်ႈမၢၵ်ႈမီးၵျႃႉလႃႇၼႆ ၵူၼ်းသိင်ႇၵပူဝ်ႇၼႆႉ ၶဝ်မီးၽူႈၼမ်း လၵ်းလႅမ် ပဵၼ်ၽူႈၼမ်းဢၼ်ၵတ်ႉၶႅၼ်ႇ ၽၢႆႇပၢႆးမၢၵ်ႈမီး လႄႈ ၶဝ်ၶိုၼ်ႈယႂ်ႇမႂ်ႇသုင်ၶႃႈဢေႃႈ။ ၵမ်းၼႆႉ ပေႃးမႃးတူၺ်းမိူင်းတႆးႁဝ်းသမ်ႉ ၼမ်ႉလိၼ်ႁိၼ်ၽႃၵေႃႈလီ ဢိင်ႇသၼ်ႇၵေႃႈဢမ်ႇမီး ၽႃႉၽႃႇၽႃႉလင် ႁႂ်ႈၵူၼ်းတၢႆၵေႃႈဢမ်ႇမီး ၽေးသၽႃႇဝဢမ်ႇမီးသေမဵဝ်း။ ၼႂ်းၼမ်ႉမီးပႃ ၼႂ်းၼႃးမီးၶဝ်ႈ ၼႂ်းလိၼ်မီးငိုၼ်းမီးၶမ်း ၼိူဝ်လိၼ်မီးမႆႉသၵ်းမႆႉတိုင်း မီးဢၼ်မီးၵႃႈမီးၶၼ်။ ႁဵတ်းသင်မိူင်းတႆးႁဝ်းၼႆႉ ဢမ်ႇပႆႇလႆႈၶိုၼ်ႈယႂ်ႇၼႆ ၵွပ်ႈပိူဝ်ႈ ပေႃးမႃးတူၺ်းမိူင်းသိင်ႇၵပူဝ်ႇတင်းမိူင်းတႆးၵေႃႈ မၼ်းယူႇတီႈၽူႈဢွၼ်ႁူဝ်ၼႃႇ ၽူႈဢွၼ်ႁူဝ်။ ပေႃးၽူႈဢွၼ်ႁူဝ်ၼႆႉ ပဵၼ်ၵူၼ်းမီးပိင်ႇၺႃႇ ပၢႆးမၢၵ်ႈမီး ၵတ်ႉၶႅၼ်ႇပၢႆးမၢၵ်ႈမီး ပေႃးၼႆ တေၶိုၼ်ႈယႂ်ႇမႂ်ႇသုင် တင်းဝၢၼ်ႈတင်းမိူင်းၶႃႈဢေႃႈ။ မိူင်းတႆးၼႆႉ ပဵၼ်မိူင်းငိုၼ်းမိူင်းၶမ်း ၵိၼ်ဢမ်ႇသဵင်ႈလႆႈ ပဵၼ်မိူင်းဢၼ်မၢၵ်ႈမီးလိူဝ်ပိူၼ်ႈၼႂ်းၵမ်ႇၽႃႇ။ ဢၼ်ၼႆႉပဵၼ် ၼႃးယူၵ်ႉၼႃႇ ၼႃးယူၵ်ႉလၢတ်ႈ မိူင်းတႆးၼႆႉၼႃႇ ၼႃးယူၵ်ႉဝႃႈ မိူင်းတႆးၼႆႉ ပဵၼ်မိူင်းဢၼ်တေပဵၼ်မိူင်းသထေးလိူဝ်ပိူၼ်ႈ ၼႂ်းၵမ်ႇၽႃႇ။ ႁဵတ်းသင်လႄႈ ၸင်ႇဝႃႈၸိူင်ႉၼၼ်ၼႆ မိူဝ်ႈၼၼ်ႉ ႁဝ်းသမ်ႉပဵၼ်ၸဝ်ႈသၢင်ႇ မိူဝ်ႈၼၼ်ႉ ႁဝ်းပဵၼ်ၸဝ်ႈသၢင်ႇ ႁဝ်းသမ်ႉလႆႈထွမ်ႇမၼ်းလၢတ်ႈ မၼ်းလၢတ်ႈဝႃႈ မိူင်းပိူၼ်ႈၼႆႉ မၢင်မိူင်းၵေႃႈ ၽုၵ်ႇၶဝ်ႈၶႄႇလႆႈလၢႆလၢႆၵူၺ်း၊ မၢင်မိူင်းၵေႃႈ ၽုၵ်ႇဢႃႇလူးလႆႈလၢႆလၢႆ၊ မၢင်မိူင်းၵေႃႈ ၽုၵ်ႇၵျုင်ႇလႆႈလၢႆလၢႆ။ မၼ်းလႆႈၵူႈမဵဝ်း မိူၼ်ၸိူင်ႉမိူင်းတႆး။ ၵမ်းၼႆႉ ၵူၼ်းၼႂ်းၵမ်ႇၽႃႇၼႆႉသမ်ႉ ၵိူတ်ႇၶိုၼ်ႈမႃးၼမ်ၵူႈဝၼ်းၵူႈဝၼ်း။ မိူင်းဢၼ်ၽုၵ်ႇသွမ်ႈလႆႈၵူႈမဵဝ်းၼႆႉ တေပဵၼ်မိူင်းသထေး ဝၼ်းမိူဝ်းၼႃႈ။ မိူင်းဢၼ်ဢွၵ်ႇၼမ်ႉမၼ်းၵေႃႈ ၼမ်ႉမၼ်းၵေႃႈ ထႅင်ႈ 500 ပီတၢင်းၼႃႈၼႆႉ ၼမ်ႉမၼ်းၵေႃႈ တေသဵင်ႈဢႃႈ။ မိူင်းဢၼ်ဢွၵ်ႇၶမ်းၼႃႇ မၼ်းပဵၼ်သၽႃႇဝထၢတ်ႈ မၼ်းၵေႃႈမေႃသဵင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးမိူင်းၸိူဝ်းၼၼ်ႉ တေသဵင်ႈဢဝ် ၼမ်ႉမၼ်းၵေႃႈတေသဵင်ႈ ၶမ်းၵေႃႈတေသဵင်ႈဢဝ်ၼႆ မိူင်းတႆးၼႆႉသမ်ႉ မၼ်းဢမ်ႇသဵင်ႈလႆႈပွၵ်ႈ။ မၼ်းၸဝ်ႈဝႃႈ ၽုၵ်ႇဢႃႇလူးၶၢႆ ၶၢႆတေႃႇၼွၵ်ႈမိူင်း ၵူၼ်းၵိၼ်ၵေႃႈၼမ် ႁဝ်းသမ်ႉလႆႈငိုၼ်းလီ။ ၽုၵ်ႇထူဝ်ႇလိၼ်ၶၢႆ ၵူၼ်းၵိၼ်ၵေႃႈၼမ် ႁဝ်းသမ်ႉလႆႈၶၢႆလီ။ ၽုၵ်ႇၶဝ်ႈၶၢႆ ၼႂ်းမိူင်းတႆးၼႆႉ ၽုၵ်ႇၶဝ်ႈသမ်ႉလႆႈၵူႈတီႈ။ ႁဝ်းၽုၵ်ႇၶဝ်ႈႁႂ်ႈၶၢႆ တၢင်ႇမိူင်းသမ်ႉလႆႈမႃးသိုဝ်ႉၶဝ်ႈမိူင်းႁဝ်းႁႂ်ႈၵိၼ်။ ၶဝ်ႈဢၼ်ဢွၵ်ႇမိူင်းႁဝ်း ၶၢႆတေႃႇၼွၵ်ႈမိူင်း ၵိၼ်သဵင်ႈလႆႈ။ ၽုၵ်ႇထူဝ်ႇ ၽုၵ်ႇၽၵ်းယိူဝ်ႈၼၢင်းၶဵဝ် ၽုၵ်ႇႁူဝ်ၽိူၵ်ႇႁူဝ်မၼ်း တၢင်းၵိၼ်တၢင်းယမ်ႉ ၽုၵ်ႇလႆႈၵူႈမဵဝ်း ၼႂ်းမိူင်းတႆးၼႆႉ။ ပေႃးၽုၵ်ႇဢွႆႈ တူၼ်ႈဢွႆႈၼႆႉ ပိူၼ်ႈဢဝ်ၵႂႃႇႁဵတ်းၵိူဝ်သိၵျႃး ဢၼ်ၼၼ်ႉၵေႃႈလႆႈ ပိူၼ်ႈၵိၼ်ၵူႈမိူင်း။ ပေႃးၽုၵ်ႇၵႃႇၽီႇ ၵႃႇၽီႇဢွၵ်ႇၼႂ်းမိူင်းတႆး ဢဝ်ၶၢႆဢွၵ်ႇၼွၵ်ႈမိူင်း။ ၵႃႈတၢင်းၼိုင်ႈ ႁဝ်းၶႂ်ႈၽုၵ်ႇ ပေႃးႁဝ်းယူႇၼႂ်းမိူင်းတႆး ႁဝ်းၽုၵ်ႇသင်ၵေႃႈယဝ်ႉ ႁဝ်းလႆႈၶၢႆၵူႈမဵဝ်း။ ၵွပ်ႈပိူဝ်ႈၸိူင်ႉၼၼ်ၼႆ ဢိူင်ႇ ၸဝ်ႈဝႃႈ ၼႃးယူၵ်ႉၵေႃႉၼႆႉ မၼ်းပႆႇတၢႆၶႃႈ တေႃႈလဵဝ်တိုၵ်ႉမီးယူႇ။ ဢသၢၵ်ႈၸဝ်ႈတႄႉ တေႃႈလဵဝ်တႄႉ မွၵ်ႈ 70 ပၢႆၼႆႉ ၵေႃႈလၢတ်ႈၵႂၢမ်းၶဝ်ၼႆႉၶႃႈၼႃႇ။ မိူဝ်ႈၼၼ်ႉ ႁဝ်းၶႃႈလႆႈႁပ်ႉတွၼ်ႈမၼ်းၸဝ်ႈ ႁဝ်းၶႃႈပဵၼ်ၸဝ်ႈသၢင်ႇ ႁႂ်ႈလႆႈႁပ်ႉတွၼ်ႈၸဝ်ႈ။ ၸဝ်ႈသြႃႇႁဝ်းၼႆႉ ဢဝ်ၽြႃးသူႇၼိုင်ႈ လူႇပၼ်မၼ်းၸဝ်ႈၼႃႇယုၵ်ႉၵေႃႉၼႆႉဝႃႈ ၼႃႇယုၵ်ႉႁဝ်း ၸွႆႈတူၺ်းပႃးပၼ် ၵူၼ်းတႆးႁဝ်းၼႃႇ၊ ယႃႇပေပွႆႇပႅတ်ႈၵူၼ်းမိူင်းတႆး ယႃႇပေပွႆႇပႅတ်ႈတႆးႁဝ်းၼႃႇ ၼႆဝႃႈ။ မုၼ်ၸဝ်ႈလူင်ယွၼ်းၸိူင်ႉၼႆ။ မၼ်းၼႃႇယုၵ်ႉၵေႃႈလၢတ်ႈဝႃႈ ဢမ်ႇပွႆႇၶႃႈ၊ တႆးတင်းႁဝ်းၵေႃႈ ပဵၼ်ပီႈၼွင်ႉၵၼ်ၵူၺ်း ၼႆၶႃႈ။ မၼ်းၸဝ်ႈသိုပ်ႇပၼ်သၽေႃးတြႃး မၼ်းၸဝ်ႈဝႃႈ မိူင်းတႆးၼႆႉ တေပဵၼ်မိူင်းသထေးလိူဝ်ပိူၼ်ႈ၊ တေပဵၼ်မိူင်းငိုၼ်းမိူင်းၶမ်း မိူင်းမၢၵ်ႈမီးလိူဝ်ပိူၼ်ႈ ၼႂ်းဝၼ်းတၢင်းၼႃႈၶႃႈဢေႃႈ။ ယဝ်ႉၵေႃႈ မၼ်းသိုပ်ႇသၢင်ႈလၢင်းၼႄဝႃႈ ၵွပ်ႈပိူဝ်ႈဝႃႈ မိူင်းတႆးၼၼ်ႉ ၼႂ်းၼမ်ႉမီးပႃ ၼႂ်းၼႃးမီးၶဝ်ႈ ၼႂ်းလိၼ်မီးၵူႈမဵဝ်း။ ဢၼ်ဝႃႈလိၼ်မီးၵူႈမဵဝ်းၼၼ်ႉ မၼ်းၸဝ်ႈလၢတ်ႈဝႃႈ ၽုၵ်ႇဢႃႇလူးၶၢႆ၊ ၽုၵ်ႇႁူဝ်ၽိူၵ်ႇႁူဝ်မၼ်းၶၢႆ၊ ၽုၵ်ႇထူဝ်ႇလိၼ်ၶၢႆ၊ ၽုၵ်ႇၶဝ်ႈၶႄႇၶၢႆ၊ ၽုၵ်ႇငႃးၶၢႆ၊ ၽုၵ်ႇဢွႆႈၶၢႆ၊ ၽုၵ်ႇၽၵ်းယႂ်ႈၼၢင်းၶဵဝ်ၶၢႆ၊ ၽုၵ်ႇၵူၺ်ႈၶၢႆ၊ ၽုၵ်ႇႁၢင်ႈၵေႃႈ မၼ်းလီၵူႈမဵဝ်းၼႆၶႃႈဝႃႈ။ မၼ်းၸဝ်ႈႁူႉလွင်ႈမိူင်းတႆးလီ၊ မၼ်းၸဝ်ႈယၢမ်ႈႁူႉလွင်ႈပထဝီႇ ၼင်လိၼ်မိူင်းၼႆႉ မၼ်းၸဝ်ႈႁူႉလီၼႃႇ ဝႃႈၼႂ်းမိူင်းတႆးၼႆႉ ၽုၵ်ႇလႆႈၵူႈမဵဝ်းမဵဝ်း ၸဵမ်မၢၵ်ႇမႆႉမၢၵ်ႇတွၵ်ႇ ၸဵမ်ႁူဝ်ထူဝ်ႇႁူဝ်မၼ်း ၸဵမ်ၽၵ်းယႂ်ႈၼၢင်းၶဵဝ်ၼႆႉ ၽုၵ်ႇၼႂ်းမိူင်းတႆး။ ယဝ်ႉၵေႃႈ မိူင်းတႆးၼႆႉ ဢဝ်ၶၢႆတေႃႇမိူင်းႁိမ်းႁွမ်းလႆႈ ၵူႈမိူင်းမိူင်း။ ၵွပ်ႈပိူဝ်ႈၸိူင်ႉၼၼ် မိူင်းႁဝ်းၼႆႉ မၼ်းတေၶိုၼ်ႈယႂ်ႇမႂ်ႇသုင်ယူႇ။ ၵူၼ်းႁဝ်းၶႃႈၼႆႉ ႁႂ်ႈႁၵ်ႉတူဝ်ႁၵ်ႉၸႂ်ဝႆႉ ႁင်းၽႂ်ႁင်းမၼ်း၊ ႁႂ်ႈၵဵပ်းသၢႆၸႂ်ဝႆႉ ႁင်းၽႂ်ႁင်းမၼ်း။ ပေႃးႁဝ်းတိုၵ်ႉမီးသၢႆၸႂ်ယူႇၼႆ ႁဝ်းႁဵတ်းသင်ၵေႃႈလႆႈၵူႈမဵဝ်းၼႆ မၼ်းၸဝ်ႈဝႃႈၸိူင်ႉၼၼ်ၼႃႇ။ ပေႃးႁဝ်းဢမ်ႇမေႃႁၵ်ႉသၢႆၸႂ် ပေႃးဝႃႈႁဝ်းတၢႆၵႂႃႇယဝ်ႉၼႆ ၶႂ်ႈႁဵတ်းသင်ၵေႃႈ ဢမ်ႇႁဵတ်းလႆႈယဝ်ႉ၊ ဢၼ်ဢဵၼ်းဢၢၼ်းႁဵတ်းၵေႃႈ ဢမ်ႇလႆႈႁဵတ်းယဝ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇႁၵ်ႉသၢႆၸႂ်ဝႆႉ၊ ႁူႉၸၵ်းဢဝ်တူဝ်လွတ်ႈပဵၼ်ယွတ်ႈၵူၼ်းၼႃႇ၊ ႁူႉၸၵ်းဢဝ်တူဝ်လွတ်ႈပဵၼ်ယွတ်ႈၵူၼ်း။ ၼၼ်ႉၼႆ မၼ်းၸဝ်ႈလၢတ်ႈဝႆႉ။ ၵမ်းၼႆႉသမ်ႉ မိူင်းတႆးၼႆႉၼႃႇ၊ မိူင်းတႆးၼႆႉ ပေႃးပဵၼ်သိုၵ်းၶိုၼ်ႈမႃးၼႆႉ ပေႃးတိုၵ်းသိုၵ်းၵၼ်မႃးၼႆႉ မၢၼ်ႈၸိူဝ်းၼႆႉ ၶဝ်တေမႃးၶျႃႉလႅင်းတီႈသိုၵ်းတႆး။ ဢၼ်ၼႆႉ ၶဝ်လၢတ်ႈၶႃႈဝႃႈ၊ မၢၼ်ႈၼႆႉၼႃႇ ၶဝ်လၢတ်ႈဝႃႈ ပေႃးတိုၵ်းၵၼ်တင်းတႆးမိူဝ်ႈလႂ်ၼႆႉ ႁဝ်းဢမ်ႇမိူဝ်းမိူင်းမၢၼ်ႈၼႆႉ၊ ပေႃးဝႃႈမိူင်းမၢၼ်ႈၼႆႉ တုၵ်ႉၶၼႃႇ ၽၢၼ်ၼႃႇ၊ ႁဝ်းဢမ်ႇၶႂ်ႈယူႇမိူင်းမၢၼ်ႈ။ ပေႃးတႆးမႃးတိုၵ်းမၢၼ်ႈမိူဝ်ႈလႂ်ၼႆႉ ႁဝ်းတေၶျႃႉလႅင်းပၼ်တႆးႁေ ဢဝ်ၵွင်ႈပၼ်တႆးႁေ ဢဝ်မၢၵ်ႇၸိူဝ်းၼႆႉပၼ်တႆးမူတ်းမူတ်း၊ ဢဝ်ယိုၼ်ႈလူႇပၼ်တႆးႁေ တူဝ်ႁဝ်းၼႆႉ ႁႂ်ႈလႆႈပဵၼ်ၵူၼ်းဝၢၼ်ႈၵူၼ်းၼႃးႁေ ႁဵတ်းသူၼ်ႁဵတ်းၼႃးႁႃၵိၼ်ၼႂ်းမိူင်းတႆးၼႆႉ။ ၸိူဝ်းၵမ်ႈၽွင်ႈ မေးၶဝ်ယူႇတီႈမိူင်းမၢၼ်ႈၼႆႉ တုၵ်ႉၶၼႃႇၼႆဝႃႈ၊ မႃးယူႇမိူင်းတႆးၼႆႉ ၶျၢမ်းသႃႇ တၢင်းၵိၼ်တၢင်းယမ်ႉၵေႃႈ ဝႃႉပျေႃးလီ လႆႈၵိၼ်လိူင်ႇလူႇလိူင်ႇၼႃႇ။ ဢၼ်ၼႆႉ သိုၵ်းမၢၼ်ႈၶဝ်ၵေႃႈ လၢတ်ႈၼမ်ၼႃႇဝႃႈ ပေႃးတႆးတိုၵ်းၶဝ်မိူဝ်ႈလႂ်ၼႆႉ ၶဝ်တေဢမ်ႇတိုၵ်းတႆးၶႃႈ၊ ၶဝ်တေၶျႃႉလႅင်းၵမ်းလဵဝ်ၼႆၶႃႈဝႃႈ။ သိုၵ်းတႆးၶဝ်ၵေႃႈ လူဝ်ႇၸႂ်ယဵၼ် ၸႂ်ယၢဝ်း လူဝ်ႇမေႃလၢတ်ႈၵႂၢမ်းလီၵႂၢမ်းဝၢၼ် ႁၵ်ႉၶဝ်ၼႃႇ။ မႃးလႄႈ မႃးလႄႈ ဢဝ်ၵွင်ႈသူ ၶျႃႉလႅင်းႁႂ်ႈလႄႈ။ ပေႃးသူၶျႃႉလႅင်းဢႃႈ သူၵေႃႈႁဵတ်းၵူၼ်းဝၢၼ်ႈၵူၼ်းၼႃး ယူႇၸွမ်းလုၵ်ႈၸွမ်းမေးသူ ႁဵတ်းႁိူၼ်းႁႂ်ႈ ႁဵတ်းသူၼ်ႁဵတ်းၼႃးၵိၼ်လႄႈၼႆ။ သိုၵ်းတႆးၶဝ်ၵေႃႈ လူဝ်ႇမႃးလၢတ်ႈၸိူင်ႉၼၼ်ၼေႃႈ၊ လူဝ်ႇမႃးလၢတ်ႈၸိူင်ႉၼၼ်ၼႃႇ။ ဢၼ်ၼႆႉပဵၼ်သိုၵ်းမၢၼ်ႈလၢတ်ႈၵမ်းလဵဝ်ၼႆ။ သိုၵ်းမၢၼ်ႈၼႆႉ ပေႃးၶဝ်မႃးႁွတ်ႈမိူင်းတႆးၼႆႉ ၶဝ်ဢမ်ႇၶႂ်ႈမိူဝ်းၶိုၼ်းၼေႃႈ မိူင်းမၢၼ်ႈၼႆႉ။ မိူင်းတႆးၼႆႉ ႁႃၵိၼ်ငၢႆႈဝႃႈ တၢင်းၵိၼ်လိူင်ႇဝႃႈ တၢင်းၵိၼ်တၢင်းယမ်ႉလိူင်ႇၼႃႇ။ မိူင်းမၢၼ်ႈၼႆႉ ဢမ်ႇမီးတၢင်းၵိၼ်သင်ဝႃႈၼႃႇ၊ မၼ်းပဵၼ်လိၼ်ႁႅင်ႈၼႃႇ၊ ပၢင်ႇလိၼ်ႁႅင်ႈ ၽုၵ်ႇသင်ၵေႃႈဢမ်ႇလီၼႃႇ။ ၶဝ်ႈၵေႃႈဢမ်ႇဝၢၼ်ဝႃႈ ၶဝ်ႈမၢၼ်ႈၼႆႉ ၸၢင်ႈၼႃႇၼႆဝႃႈ ၶဝ်ဝႃႈ။ ပေႃးမႃးၵိၼ်ၶဝ်ႈတႆးၼႆ မၼ်းပေႃးၸဵမ်းၸဵမ်းႁွမ်ႁွမ်ၼႆဝႃႈ။ မႃးၵိၼ်ၶဝ်ႈတႆးၼႆႉ ၶဝ်ႈၼဵဝ်ၵေႃႈႁွမ် ၶဝ်ႈၸဝ်ႈၵေႃႈႁွမ်ၼႆဝႃႈ။ ၼႆႉသိုၵ်းမၢၼ်ႈၶဝ်လၢတ်ႈၼႆႉ။ ပေႃးပီႈၼွင်ႉတႆးႁဝ်းၼႆႉ လူဝ်ႇမေႃလၢတ်ႈၵႂၢမ်းၼႃႇ လူဝ်ႇမေႃလၢတ်ႈ။ ပိူၼ်ႈဝႃႈ သူပ်းၸၢင်ႈယေႃး ၶေႃးၵိၼ်ဢိမ်ႇ၊ မေႃလၢတ်ႈပဵၼ်သထေး ဢမ်ႇမေႃလၢတ်ႈပဵၼ်ၽေး။ ပေႃးတိုၵ်းၵၼ်မိူဝ်ႈလႂ်ၼႆ သူလူဝ်ႇပၼ်လိၵ်ႈၵႂႃႇၸူးတပ်ႉသိုၵ်းမၢၼ်ႈ ႁႂ်ႈၵွႆႈတိုၵ်း။ လၢတ်ႈဝႃႈ သိုၵ်းမၢၼ်ႈဢိူၺ်း ဢမိင်ႉလူင်းမႃး ႁႂ်ႈႁဝ်းမႃးတိုၵ်းသူဝႃႈ ၼႃႇ မိူဝ်ႈလဵဝ်ၼႆႉ ႁဝ်းတေတိုၵ်းသူဝႃႈ၊ သူၵေႃႈ ပေႃးၶႂ်ႈတိုၵ်း ႁဝ်းၵေႃႈတိုၵ်းဢႃႈ၊ ႁဝ်းတေလႆႈတိုၵ်းၵၼ်ဢႃႈ။ ပေႃးသူဢမ်ႇၶႂ်ႈတိုၵ်းၵေႃႈ ၶျႃႉလႅင်းမူတ်းမူတ်းၼႃႇ။ ပေႃးသူၶျႃႉလႅင်းယဝ်ႉ ၵွင်ႈသူၼၼ်ႉ ပၼ်ႁဝ်း၊ ၶိူင်ႈၸႂ်ႉၶူဝ်းတိုဝ်းသိုၵ်းၼၼ်ႉ ပၼ်ႁဝ်းသဵင်ႈသဵင်ႈ။ တူဝ်သူ တင်းလုၵ်ႈမေးသူၼႆႉ ႁဵတ်းႁိူၼ်းႁႂ်ႈယူႇၼႂ်းမိူင်းတႆးၼႆႉ ႁဝ်းဢမ်ႇဝႃႈသင်။ ႁဝ်းဢမ်ႇၼိၵ်ႈၸၢၵ်ႈသူ၊ ႁဝ်းဢမ်ႇပေႉၵိၼ်သူ၊ ႁဝ်းတေႁၵ်ႉသူမိူၼ်ၼင်ႇ ၵူၼ်းမိူင်းတႆးႁဝ်းၵေႃႉၼိုင်ႈဢေႃႈ။ သိုၵ်းတႆးႁဝ်း လူဝ်ႇမေႃလၢတ်ႈၸိူင်ႉၼႆ။ ဢၼ်ၼႆႉ သိုၵ်းမၢၼ်ႈၶဝ်လၢတ်ႈဢႃႈ၊ မၢၼ်ႈၶဝ်လၢတ်ႈၼမ်ၼႃႇ ၼႃႇ။ ၵေႃႉၼႆႉပဵၼ်ပူဝ်ႇၵီႇဝႃႈ ပူဝ်ႇၵီႇၵျေႃႇမိၼ်ႉၼႆႉ မေးသမ်ႉပဵၼ်တႆးဝႃႈ မေးသမ်ႉပဵၼ်တႆး လုၵ်ႈသမ်ႉပဵၼ်တႆး မေးၼႆႉ လုၵ်ႈၼႆႉ လၢတ်ႈၵႂၢမ်းတႆးလၢႆလၢႆ။ ပိူၼ်ႈသမ်ႉထၢမ်ဝႃႈ ပူဝ်ႇၵီႇၵျေႃႇမိၼ်ႉ ပေႃးသိုၵ်းတႆးမႃးတိုၵ်း တေႁိုဝ်ၼႆ လုၵ်ႈၵဝ်ၵေႃႈပဵၼ်တႆး မေးၵဝ်ၵေႃႈပဵၼ်တႆး ပေႃးသိုၵ်းတႆးမႃးတိုၵ်းမိူဝ်ႈလႂ်ၼႆ ပွင်ႇၶၢဝ်ႇၵဝ်လႃႈ ၵဝ်တေၶျႃႉလႅင်းၵမ်းလဵဝ်ၼႃႇ ၵဝ်တေၵႂႃႇၶဝ်ႈလႅင်းသိုၵ်းတႆး ၵဝ်ဢမ်ႇတိုၵ်းၶဝ်လူး သိုၵ်းတႆးၼႃႇ ၵဝ်တေယူႇမိူင်းတႆးၼႆႉ ၵဝ်တေပဵၼ်ၵူၼ်းဝၢၼ်ႈၵူၼ်းၼႃး ထမ်ႇမတႃႇ ႁႂ်ႈႁႃႁဵတ်းသူၼ်ႁဵတ်းၼႃးယူႇမိူင်းတႆးၼႆႉ ၵဝ်ဢမ်ႇမိူဝ်းၶိုၼ်းမိူင်းမၢၼ်ႈၼႃႇၼႆႉ ၼႆႉပဵၼ်တူဝ်ပူဝ်ႇၵီႇဝႃႈ ပူဝ်ႇၵီႇၵျေႃႇမိၼ်ႉဝႃႈၸိုဝ်ႈ။ မီးသၢမ်ၵေႃႉဢႃႈ ၵေႃႉၸိုဝ်ႈပူဝ်ႇသူၺ်ႇဢေး ၵေႃႉၸိုဝ်ႈပူဝ်ႇဢေးႁၢၼ်ႇ ဢၼ်ၶဝ်ၵေႃႈယၢမ်ႈလၢတ်ႈၸိူင်ႉၼႆ ၶဝ်ၵေႃႈဝႃႈ မိူဝ်းမိူင်းမၢၼ်ႈၼႆႉ ပေႃးသိုၵ်းတႆးတေတိုၵ်းၶဝ်ၼႆ သူင်ႇၶၢဝ်ႇမႃးတၢင်းဢႃႈ ႁဝ်းတေၶျႃႉလႅင်းၵူၺ်း ႁဝ်းတေဢဝ်ၵွင်ႈၸိူဝ်းၼႆႉ ၶူဝ်းၸိူဝ်းၼႆႉ ၸႂ်ႉလုၵ်ႈၸႂ်ႉလၢင်းႁဝ်း တၢင်ႇလေႃႉဝူဝ်းၵႂႃႇပၼ် ၵူႈပွၵ်ႈၼႆႉ ပဵၼ်ၸႂ်ႉလေႃႉဝူဝ်းၼေႃႈ ဢဝ်ၵႂႃႇပၼ်သိုၵ်းတႆး ပေႃးဢမ်ႇယုမ်ႇႁဝ်းၵေႃႈ တူဝ်ႁဝ်းၼႆႉပဵၼ်ၵူၼ်းဝၢၼ်ႈၵူၼ်းၼႃး ယူႇႁႃၵိၼ်ႁဵတ်းသူၼ်ႁဵတ်းၼႃးၵိၼ်ၵႄႈ ႁဝ်းဢမ်ႇၶႂ်ႈပဵၼ်သိုၵ်းမၢၼ်ႈ ႁဝ်းတေပဵၼ်ၵူၼ်းဝၢၼ်ႈယူဝ်းယူဝ်းၵူၺ်း။ ဢၼ်ၼႆႉ ပေႃးပီႈၼွင်ႉသိုၵ်းတႆးတေတိုၵ်းမၢၼ်ႈၵႃႈလႂ်ၵေႃႈ ပွင်ႇၶၢဝ်ႇပၼ်ၶဝ်ဝႃႈ ႁဝ်းတေတိုၵ်းသူဝႃႈ မိူဝ်ႈလဵဝ်ၼႆႉ ဢမိင်ႉလူင်းမႃး ႁဝ်းၵေႃႈႁဵတ်းၸွမ်းဢမိင်ႉ ဢၼ်ၵူၼ်းတၢင်းၼိူဝ် ပၢၼ်ၼိူဝ်သင်ႇလူင်းမႃး ႁဝ်းတေတိုၵ်းဢႃႈ။ သူၸိူဝ်းယူႇမိူင်းတႆးၼႆႉ ပေႃးသူၶႂ်ႈၶျႃႉၵေႃႈၶျႃႉလႃႈ ၶျႃႉလႅင်းႁေ မႃးယူႇၼႂ်းမိူင်းတႆးႁဝ်း ႁဵတ်းသူၼ်ႁဵတ်းၼႃးၵိၼ် ယူႇၸွမ်းလုၵ်ႈၸွမ်းမေး ယူႇမိူင်းတႆးႁဝ်းၼႃႇ ႁဝ်းတေႁၵ်ႉသူ ဝႃႈၸိူင်ႉၼႆၼႃႇ။ သိုၵ်းတႆးႁဝ်းၵေႃႈ လူဝ်ႇမႃးလၢတ်ႈၵႂၢမ်းဢိူဝ်ႈ။ မၢၼ်ႈၼႆႉ ၶဝ်ၶႂ်ႈၶျႃႉလႅင်းၼႆဝႃႈ ၶဝ်ဢမ်ႇၶႂ်ႈတိုၵ်းတႆးၼႃႇ။ ၼႆႉမၢၼ်ႈၼမ်ၼႃႇ မၢၼ်ႈၼမ်ၼႃႇ မၢၼ်ႈၸိူင်ႉၼႆၼႆႉ ၵမ်ႈၽွင်ႈဢဝ်တႆးၵေႃႉၶဝ်ပဵၼ်တႆး ၵမ်ႈၽွင်ႈဢဝ်မေးၶဝ်ပဵၼ်တႆး ၵမ်ႈၽွင်ႈဢဝ်ယူႇမိူင်းတႆးႁိုင်ဢႃႈ ၶဝ်ႁူႉၸၵ်း ၶဝ်ႈတႆးၼႆႉဝၢၼ်ၼႃႇဝႃႈ ၶဝ်ႈၼဵဝ်ၵေႃႈႁွမ် ၶဝ်ႈၸဝ်ႈၵေႃႈၸဵမ်းၼႆဝႃႈ ၶဝ်ႈမိူင်းမၢၼ်ႈၼႆႉၸၢင်ၼႃႇ ၼႆႉ ၶဝ်ဢမ်ႇၶႂ်ႈၵိၼ်ၼႃႇ။ ပေႃးသိုၵ်းတႆး ၸမ်တေတိုၵ်းၵၼ်မိူဝ်ႈလႂ်ၼႆ ႁႂ်ႈလၢတ်ႈၶဝ်တင်းဝႃႈ ၶဝ်တေၶျႃႉလႅင်းဝႃႈ ၼႃႇ။ တူဝ်ပီႈၼွင်ႉဝႃႉ ဢၼ်ၶဝ်ႁူႉၸၵ်းၼႆႉ ၶဝ်ၵေႃႈဝႃႈၼၼ်ၼႃႇ။ ႁဝ်းၼႆႉ ႁဝ်းသိုၵ်းဝႃႉၵေႃႈ ႁဝ်းပဵၼ်ဝႃႉမိူင်းတႆးလူင်ၼႆႉ ပေႃးသိုၵ်းတႆးသူၽွမ်ႉၵၼ်မိူဝ်ႈလႂ်ၼႆ ပေႃးသူတေဢဝ်မိူင်းၵွၼ်းၶေႃမိူဝ်ႈလႂ်ၼႆ ႁဝ်းဢမ်ႇတိုၵ်းသူလူး။ မိူဝ်ႈလဵဝ်တႄႉ ႁဝ်းဢမ်ႇၸၢင်ႈႁိုဝ်လႄႈ ႁဝ်းၵေႃႈပဵၼ်ဝႃႉ တႄႇဝႃႈ ပေႃးတိုၵ်းၵၼ်မိူဝ်ႈလႂ်ၼႆ ႁဝ်းတေၶျႃႉလႅင်းပၼ်တႆးႁေ ႁဝ်းတေယူႇၼႂ်းမိူင်းတႆးၼႆႉ ႁဵတ်းသူၼ်ႁဵတ်းၼႃးၵိၼ်ၼႃႇ။ ႁဝ်းဢမ်ႇၸႂ်ႈယၢၼ်သူၵၼ်ၼေႃႈ၊ ဝႃႉတင်းတႆးၼႆႉ ဢမ်ႇၸႂ်ႈယၢၼ်သူၵၼ်ၼႃႇ။ သိုၵ်းဝႃႉၵေႃႈလၢတ်ႈၼႃႇ၊ ႁဝ်းယၢမ်ႈယိၼ်းၼႃႇ။ ဢၼ်ၼႆႉ တီႈၵူၼ်းဢၼ်ႁဝ်းႁူႉၸၵ်းဢႃႈၼႃႇ မၼ်းလၢတ်ႈၸိူင်ႉၼႆ မၼ်းၵေႃႈယိပ်းသိုၵ်းဝႆႉၼႃႇ။ ၼႆႉ ၶႃႈဢမ်ႇတိုၵ်းသိုၵ်းတႆးၼႆႉ၊ ပေႃးသူၸဝ်ႈၽွမ်ႉၵၼ်မိူဝ်ႈလႂ်လႂ် ပေႃးတေဢဝ်မိူင်းတႆးၵွၼ်းၶေႃမိူဝ်ႈလႂ်ၼႆ လၢတ်ႈမႃးလႃႈ၊ ၶႃႈတေၶျႃႉလႅင်းပၼ်တႆးၵမ်းလဵဝ် ၶႃႈဢမ်ႇတိုၵ်းၼႃႇ။ ဢၼ်ၼႆႉပဵၼ်လွင်ႈတႄႉမၼ်းၶႃႈၼႃႇ။ ဢၼ်ၼႆႉ ၶႃႈႁဝ်းၶဝ်ၵႂႃႇလႄႇၼႃႇ၊ ၶႃႈၵေႃႈလႄႇမိူင်းလူး၊ ပီၵၢႆၶႃႈၵေႃႈ ၵႂႃႇလႄႇ 5 လိူၼ်ၼႃႇ၊ ၶႃႈၵႂႃႇလႄႇၼႃႇ၊ ၶႃႈၵႂႃႇလႄႇၼႂ်းၼႃႈတီႈ သိုၵ်းၸုမ်းၸုမ်း ၶႃႈၵႂႃႇလႄႇ 5 လိူၼ် ၶႃႈၸင်ႇမႃးႁိူၼ်းၶိုၼ်းၼႃႇ။ ပေႃးၶႃႈၵႂႃႇၵေႃႈ ၶႃႈၵႂႃႇႁိုင်ဢိူဝ်ႈ၊ ၵႂႃႇၵူႈတီႈဢႃႈ၊ ၼႂ်းသိုၵ်းဝႃႉၵေႃႈၵႂႃႇ၊ ၼႂ်းသိုၵ်းၸုမ်းၼၼ်ႉၸုမ်းၼႆႉ ၶႃႈၵေႃႈၵႂႃႇၼႃႇ။ ပေႃးၶႃႈၵႂႃႇ ၶႃႈၵႂႃႇႁိုင်ၼႃႇ၊ ၶႃႈၵေႃႈၵႂႃႇလႄႇတီႈ လႄႇတီႈ၊ ၶဝ်ၵေႃႈဝႃႈ ႁဝ်းဢမ်ႇတိုၵ်း၊ မၢၼ်ႈၵေႃႈဝႃႈၼၼ်ၼႃႇ၊ မၢၼ်ႈၵေႃႈဝႃႈ ႁဝ်းဢမ်ႇတိုၵ်း။ ပေႃးတႆးတေၵႂႃႇတိုၵ်းမၢၼ်ႈၼႆ ႁႂ်ႈပွင်ႇၶၢဝ်ႇပၼ်ၶဝ်ၵေႃႈလႆႈ၊ ၶဝ်တေၶျႃႉလႅင်း၊ ၶဝ်တေမႃးႁူမ်ႈတႆးႁဝ်း၊ ဢဝ်ၵွင်ႈပၼ်တႆးႁဝ်း၊ ၶဝ်တေႁဵတ်းၵူၼ်းဝၢၼ်ႈၵူၼ်းၼႃး ႁႂ်ႈယူႇယူဝ်းယူဝ်း။ သိုၵ်းဝႃႉၵေႃႈၼၼ်ၼႃႇ ႁဝ်းဢမ်ႇၶႂ်ႈတိုၵ်းတႆးၼႆႉ၊ ႁဝ်းဢမ်ႇတိုၵ်းတႆးတင်းဝႃႉၼႆႉ ပဵၼ်ပီႈၼွင်ႉၵၼ်ၼေႃႈ။ ယူႇမိူင်းလဵဝ်မိူၼ်ၵၼ်မႃး မိူဝ်ႈပၢၼ်ၸဝ်ႈၾႃႉၵေႃႈ သဝ်ႁိၼ်သဝ်ၽႃ ဝႃႉၵေႃႈယူႇၵၼ်ၼၼ်ႉ တႆးၵေႃႈယူႇမိူင်းတႆး ပဵၼ်ပီႈၼွင်ႉၵၼ်ၼႃႇဝႃႈ။ ၸဝ်ႈၾႃႉဝႃႉၼႆႉ မီးသွင်ၸဝ်ႈၼႃႇ၊ ၸဝ်ႈၾႃႉသွင်ႇၶဝ် ၸဝ်ႈၾႃႉသွင်ႇၶဝ်ပီႈၼွင်ႉၼႃႇ၊ ၵေႃႈၶဝ်ဢမ်ႇၸႂ်ႈယၢၼ်သူၵၼ်တင်းတႆး၊ ၶဝ်ဢမ်ႇၸင်းတႆးၼႃႇ၊ ၶဝ်ႁၵ်ႉတႆး၊ ၼႂ်းႁူဝ်ၸႂ်ၶဝ် ၼႂ်းလိူတ်ႈၶဝ်ႁၵ်ႉတႆး။ မၢၼ်ႈဢၼ်မႃးယူႇမိူင်းတႆး ၶဝ်ၵေႃႈႁၵ်ႉတႆး၊ ႁၵ်ႉမိူင်းတႆး ႁၵ်ႉၼမ်ႉလိၼ်ႁိၼ်ၽႃမိူင်းတႆး၊ တီႈယူႇတီႈၵိၼ် ၼမ်ႉတီႈၵိၼ် လိၼ်တီႈယူႇမိူင်းတႆးၼႆႉၶႅမ်ႉ။ ပေႃးၸိူင်ႉၼၼ် ပေႃးတေတိုၵ်းၵၼ်ၵေႃႈ ႁႂ်ႈလၢတ်ႈပၼ်ၶဝ်ဝႃႈ သိုၵ်းတႆးႁဝ်း ၵႂႃႇထိုင်ဝၢၼ်ႈလႂ်မိူင်းလႂ်ၵေႃႈဝႃႈ လၢတ်ႈလီလီ မႃးၶျႃႉလႅင်းႁေ မိူဝ်ႈလဵဝ်ၼႆႉ သူမႃးၶျႃႉလႅင်းႁေလႃႈ၊ သိုၵ်းတႆးႁဝ်းမႃးႁွတ်ႈၵၼ်ၼႆႉ သူမႃးၶျႃႉလႅင်းႁေလႃႈ၊ ဢဝ်ၵွင်ႈသူမႃးပၼ်ႁဝ်း ဢဝ်ၶိူင်ႈၸႂ်ႉၶူဝ်းတိုဝ်းသူမႃးပၼ်ႁဝ်းႁေ သူၵေႃႈပဵၼ်ၵူၼ်းဝၢၼ်ႈၵူၼ်းၼႃးႁေ ယူႇၵႂႃႇလႃႈ၊ ယူႇၸွမ်းလုၵ်ႈၸွမ်းမေးသူ ယူႇၸွမ်းသူၼ်ၸွမ်းႁိူၼ်းသူလႃႈၼႃႈ။ ႁဝ်းဢမ်ႇၼိၵ်ႉၸၢၵ်ႈသူ၊ ႁဝ်းဢမ်ႇၸင်းသူၼႃႈ၊ ႁဝ်းႁၵ်ႉသူယူႇၼႃႈ။ သိုၵ်းတႆးႁဝ်းမေႃလၢတ်ႈၸိူင်ႉၼၼ်ၼႃႈ။ သူၶႅၼ်းတေမေႃလၢတ်ႈလိူဝ်လုင်းသြႃႇ၊ လုင်းသြႃႇလႆႈပဵၼ်သြႃႇဢုင်းၶႂၢၵ်ႈဢေႃႈၼႃႈ။ တႄႉဢမ်ႇပေႃးမေႃလၢတ်ႈ၊ သူၼႆႉပဵၼ်ၸဝ်ႈပဵၼ်ၶုၼ်ၼႃႈ၊ ပဵၼ်ၶုၼ်ၵူၼ်းၼႃႈ၊ သူတွင်ႈမေႃလၢတ်ႈ။ လၢတ်ႈၵႂၢမ်းၼႆႉ လူဝ်ႇမေႃလၢတ်ႈ ၶေႃႈၵႂၢမ်းၼိုင်ႈၶေႃႈ ႁႂ်ႈတၼ်းၶမ်းၼိုင်ႈၵျၢပ်ႈၼႃႈ။ ၸဵၼ်းၸႃးႁႂ်ႈလၢတ်ႈၼႃႈ။ ၶူင်ပဵင်းဢၼ်ယူႇမိူင်းၶႄႇၼႆႉ ၶူင်ပဵင်းဢၼ်ပိူၼ်ႈဝႃႈ ၵူၼ်းတီႈ ပဵၼ်ယွတ်ႈဢႃႇၸရိယၼႃႇ ၶုင်ပဵင်ႉၼႆႉ ဝႃႈႁိုဝ်ၼႆ တႆးၼႆႉဝႃႈ လူဝ်ႇမေႃႁၵ်ႉၶဝ်၊ တႆးၼႆႉ လူဝ်ႇမေႃလၢတ်ႈတေႃႇၶဝ်ၼႃႇ။ တႆးၼႆႉ ၶဝ်ပဵၼ်ၶဝ်ႈၼဵဝ်ဢႃႈ၊ ၶဝ်ႈၼဵဝ်ၼႆႉ ၼိုင်ႈတမ်ၼႆႉ ၼိုင်ႈၸပ်းၵၼ်ဢိူဝ်ႈ ၼႆဝႃႈ။ ပေႃးၵႂႃႇၼိၵ်ႈၸၢၵ်ႈတႆးၼႆႉ ၼိုင်ႈၼိၵ်ႈၸၢၵ်ႈၶဝ် ၼိုင်ႈၶႅၼ်းၽွမ်ႉၵၼ်ဢိူဝ်ႈ ဢမ်ႇလႆႈၼႃႇ။ ႁဝ်းလူဝ်ႇမေႃႁၵ်ႉၶဝ်ႁေ ႁဵတ်းၵေႃႉၶဝ်လီလီ၊ ၶဝ်ပဵၼ်ၵူၼ်းၸႂ်လီဢိူဝ်ႈ တႆးၼႆႉၼႃႇ။ ၶုင်ပဵင်ႉလၢတ်ႈ မႃးႁဵတ်းၵေႃႉတႆးၼႃႇ၊ တႆးၼႆႉ လူဝ်ႇဢဝ်တၢင်းလီႁဵတ်းၵေႃႉၼႃႇ။ ပေႃးၼိၵ်ႈၸၢၵ်ႈတႆးတႄႉ ၼိုင်ႈ မၼ်းပဵၼ်တႆးၶဝ်ႈၼဵဝ်ၼႆဝႃႈ၊ ၼိုင်ႈတမ် ၶဝ်ၼိုင်ႈၸပ်းၵၼ်ဝႃႈ။ ၶဝ်ႈၼဵဝ်ၼႆႉ ပေႃးသႂ်ႇၼႂ်းၶူၵ်ႉႁႂ်ႈတမ်တႄႉၼႆႉ ပဵၼ်ၵွၼ်ႈလဵဝ်ၵၼ်ၼႃႇ။ တႄႇပေႃးဢဝ်ၼမ်ႉသႂ်ႇၼႆႉ ယၢႆႈမဵတ်ႉလႂ်မဵတ်ႉၼၼ်ႉၼႃႇ၊ တႆးၶဝ်ႈၼဵဝ် မၼ်းဝႃႈၸိူင်ႉၼၼ် ၶုင်ပဵင်ႉ။ ၵမ်းၼႆႉ ႁဝ်းဝႃႈ ႁဝ်းၶႃႈ ပဵၼ်တႆးႁဝ်း လႆႈဝႃႈ ၶိုၼ်ႈယႂ်ႇမႂ်ႇသုင်တႄႉတႄႉ တေႃႈလဵဝ်ၼႆႉၼႃႇ။ ၵၢပ်ႈပၢၼ်တေႃႈလဵဝ်ၼႆႉ ၵၢပ်ႈပၢၼ်ၸဝ်ႈယွတ်ႈသိုၵ်းၼႆႉ ၶိုၼ်ႈယႂ်ႇမႂ်ႇသုင်တႄႉတႄႉ။ ႁဝ်းလူဝ်ႇမေႃလၢတ်ႈၵႂၢမ်းၼႃႇ၊ ႁဝ်းလူဝ်ႇႁၵ်ႉၶဝ်ၼႃႇ။ ပီႈၼွင်ႉပဢူဝ်းၵေႃႈ ႁဝ်းလူဝ်ႇလၢတ်ႈတေႃႇဝႃႈ ယူႇမိူင်းတႆးၵေႃႈ မႃးၶႄႈလႅင်းႁေ ယူႇၸွမ်းသိုၵ်းတႆးႁဝ်း လီလီငၢမ်းငၢမ်း၊ ႁဵတ်းၵူၼ်းဝၢၼ်ႈၵူၼ်းမိူင်းႁေ ယူႇၵႃႈလႆႈၼႃႇ။ ပီႈၼွင်ႉဝႃႉၵေႃႈ ၶႄႈလႅင်းတေႃႇတႆးႁေ ပီႈၼွင်ႉၵၼ် ႁၵ်ႉၵၼ်၊ သူၵေႃႈ ႁဵတ်းၵူၼ်းဝၢၼ်ႈၵူၼ်းၼႃးႁေ ယူႇၼႃႇ၊ ယူႇၵတ်းၵတ်းယဵၼ်ယဵၼ်ၼႃႇ။ ပီႈၼွင်ႉမၢၼ်ႈၵေႃႈ ပေႃးတေတိုၵ်းၶဝ် ၶဝ်ၵေႃႈလၢတ်ႈၶဝ် မိူဝ်ႈလဵဝ်ၼႆႉ ပီႈၼွင်ႉ ဢၼ်သူပဵၼ်မၢၼ်ႈ ႁဵတ်းသိုၵ်းမၢၼ်ႈၼႆႉၵေႃႈ မႃးၶႄႈလႅင်းႁေလႃႈ၊ မႃးၶႄႈလႅင်းတီႈသိုၵ်းတႆးႁေ၊ ဢဝ်ၵွင်ႈသူ ၶူဝ်းသူ မႃးပၼ်သိုၵ်းတႆးႁေ၊ သူၵေႃႈ ႁဵတ်းၵူၼ်းဝၢၼ်ႈၵူၼ်းၼႃးႁေ ယူႇၼႂ်းမိူင်းတႆးၼႃႇ၊ ယူႇၵတ်းၵတ်းယဵၼ်ယဵၼ်၊ ႁဵတ်းပဵၼ်ၵူၼ်းဝၢၼ်ႈၵူၼ်းမိူင်းႁေ ယူႇၼႃႇ။ လၢတ်ႈၶဝ်လီလီငၢမ်းငၢမ်း ၶဝ်ၵေႃႈမေႃထွမ်ႇဢႃႈ။ ၵူၼ်းၼႃႇ မၢၼ်ႈၵေႃႈၵူၼ်း တႆးၵေႃႈၵူၼ်းၼႃႇ ဝႃႉၵေႃႈၵူၼ်း တႆးၵေႃႈၵူၼ်း ၵူၼ်းမိူၼ်ၵၼ်ၼႃႇ။ ပေႃးႁဝ်းမေႃလၢတ်ႈၶဝ်ၼႆ ၶဝ်ၵေႃႈမီးမဵတ်ႉတႃႇတြႃး မီးၸႂ်လီ မေႃထွမ်ႇၼႃႇ၊ မေႃထွမ်ႇ ႁဝ်းၵေႃႈမေႃႁဵတ်းၸွမ်းလွင်ႈလီ ယူႇသဝ်းလီလီ၊ ၽႂ်ၵေႃႈၶႂ်ႈယူႇၵတ်းယဵၼ်ၼၼ်ႉၼႃႇ၊ ၽႂ်ၵေႃႈၶႂ်ႈယူႇၵတ်းယဵၼ်။ ၵူႈၵေႃႉၵေႃႈမိူၼ်ၵၼ် ၵူၼ်းႁဝ်းၼႃႇ၊ မၼ်းယဝ်ႉတီႈ မဵတ်ႉတႃႇ ၵရုၼႃႇ မုတိတႃႇ။ မဵတ်ႉတႃႇ ဢၼ်ဝႃႈၼၼ်ႉ မေႃႁၵ်ႉၵၼ် မေႃၸွႆႈၵၼ်ၼႃႇ၊ မဵတ်ႉတႃႇၼႆႉ မေႃႁၵ်ႉၵၼ်။ ၵရုၼႃႇၼႆႉ ဢီးလူၵၼ်၊ ၵူၼ်းတေႃႇၵူၼ်း ဢီးလူၵၼ် ၵရုၼႃႇ။ မုတိတႃႇၼႆႉ ႁူမ်ၸူမ်းၵၼ် ယုၵ်ႉယွင်ႈၵၼ် ယွင်ႈယေႃးၵၼ် ႁူမ်ၸူမ်းၵၼ်။ ဢုပဵၵ်ႉၶႃႇၼႃႇ ၶေႃႈၵႂၢမ်းတိူဝ်ႉၸႂ် ယႃႇပေလၢတ်ႈ၊ လွင်ႈပႅင်းၸင်းၵၼ် ယႃႇပေႁဵတ်း၊ လွင်ႈတိူဝ်ႉၸႂ် ယႃႇပေႁဵတ်း ယႃႇပေလၢတ်ႈ၊ လွင်ႈဢၼ်ပိူၼ်ႈတေၸဵပ်းၸႂ် ယႃႇပေႁဵတ်း ယႃႇပေလၢတ်ႈၼႃႇ။ ဢၼ်ႁဵတ်းႁႂ်ႈၸဝ်ႈၵဝ်ႇၸဵပ်းၸႂ် တိူဝ်ႉၸႂ်ၵေႃႈ ယႃႇပေႁဵတ်း ယႃႇပေလၢတ်ႈ၊ ဢၼ်ႁဵတ်းႁႂ်ႈပိူၼ်ႈတိူဝ်ႉၸႂ် ၸဵပ်းၸႂ်ၵေႃႈ ယႃႇပေႁဵတ်း ယႃႇပေလၢတ်ႈ။ လူဝ်ႇလႆႈမီးပိင်ႇၺႃႇ သတိ ဝီႇရိယ သတိ ဝီႇရိယၼႃႇ၊ သတိမီး ပိင်ႇၺႃႇမႃး၊ သတိမီး ပိင်ႇၺႃႇမႃးၼႃႇ။ ႁဝ်းၶႃႈလူဝ်ႇလႆႈမီးပိင်ႇၺႃႇၼႃႇ။ ပိင်ႇၺႃႇ မၼ်းတေၵိူတ်ႇ ဢၼ်မဵတ်ႉတႃႇ လူဝ်ႇၸႂ်ႉပိင်ႇၺႃႇ၊ ပိင်ႇၺႃႇ ဢၼ်တေၵိူတ်ႇၵရုၼႃႇ လူဝ်ႇၸႂ်ႉပိင်ႇၺႃႇ၊ ပိင်ႇၺႃႇ ဢၼ်တေၵိူတ်ႇၵရုၼႃႇ ႁဝ်းလူဝ်ႇၸႂ်ႉပိင်ႇၺႃႇ၊ ပိင်ႇၺႃႇ ဢၼ်တေၵိူတ်ႇဢုပဵၵ်ႉၶႃႇ ႁဝ်းၵေႃႈလူဝ်ႇၸႂ်ႉပိင်ႇၺႃႇၼႃႇ။ ၺၢၼ်ႇပိင်ႇၺႃႇၼႆႉ ပဵၼ်ငဝ်ႈမၼ်းၼႃႇ။ ႁဝ်းလူဝ်ႇလႆႈမီးသတိ မီးသမႃႇထိ ႁဝ်းတေလႆႈမီးပိင်ႇၺႃႇ။ ပေႃးမီးပိင်ႇၺႃႇ ႁဵတ်းသင်ၵႂႃႇၵေႃႈ ႁႂ်ႈသင်ထုၵ်ႇၼႃႇ ႁႂ်ႈသင်ထုၵ်ႇ။ ပေႃးႁဝ်းမေႃၼႃႇ ႁဝ်းပဵၼ်ပီႈဢၢႆႈလူင်ပိူၼ်ႈ ႁဝ်းပဵၼ်ၸဝ်ႈၶွင်ၵူၼ်းမိူင်းတႆး ႁဝ်းပဵၼ်ၵူၼ်းမိူင်းတႆး ပေႃးႁဝ်းမေႃလၢတ်ႈ မေႃႁဵတ်း မေႃသလႅင်းၼႃႇ မိူၼ်ၼင်ႇ မေႃႁဵတ်းတူဝ်ယၢင်ႇဢၼ်လီ မေႃလၢတ်ႈဢၼ်လီ မေႃဢုပ်ႇဢၼ်လီၼႃႇ မဵဝ်းလီၵေႃႈတေၶဝ်ႈမႃးႁႃႁဝ်း၊ တႆးၵေႃႉလီၵေႃႈတေၼမ်မႃး၊ ၵၢၼ်ငၢၼ်းႁဝ်းၶႃႈၵေႃႈတေငၢႆႈ တေၶိုၼ်ႈယႂ်ႇႁိူဝ်ႈႁိူင်း၊ ၵၢၼ်မၢၵ်ႈမီးၵေႃႈယဝ်ႉ ၵၢၼ်လူင်ၵေႃႈယဝ်ႉ ၵၢၼ်မၢၵ်ႈမီးၵေႃႈယဝ်ႉ ၵၢၼ်ယူႇႁူမ်ႈၵၼ် ၽူဝ်မေးၵေႃႈယဝ်ႉ ယိၼ်းယူႇတီႈႁဝ်း မေႃဢုပ်ႇ မေႃလၢတ်ႈ မေႃႁဵတ်း မေႃသၢင်ႈ မေႃၶိုင် မေႃပွင် မေႃဝူၼ်ႉ မေႃၸဵၼ်းၸႃး ႁႂ်ႈမီးသတိတြႃး သမႃႇထိတြႃး ၺၢၼ်ႇပိင်ႇၺႃႇတြႃး ပိင်ႇၺႃႇ မဵတ်ႉတႃႇ ၵရုၼႃႇ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ မဵတ်ႉတႃႇ မေႃႁၵ်ႉၵၼ်၊ ၵရုၼႃႇ ဢီးလူၵၼ်၊ မုတိတႃႇ ႁူမ်ၸူမ်းၵၼ်၊ ဢုပဵၵ်ႉၶႃႇ ယႃႇပေၸင်းၵၼ်၊ ယႃႇပေလၢတ်ႈၵႂၢမ်းဢၼ်ႁႂ်ႈပိူၼ်ႈၸင်းႁဝ်း၊ ယႃႇပေလၢတ်ႈၵႂၢမ်းဢၼ်ပိူၼ်ႈတိူဝ်ႉၸႂ်ပိူၼ်ႈၼႃႇ။ မေႃၵႃႈၼႆႉၵေႃႈၶႅမ်ႉၼႃႇ။ မိူဝ်ႈၼႆႉၵေႃႈဢုပ်ႇ မိူဝ်ႈၼႆႉၶႅမ်ႉၼႃႇ။ မိူဝ်ႈၼႆႉမီးၽႂ်မႃးထၢမ်မၢႆၽူင်းႁေၵေႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်။ ၶႃႈသြႃႇမိူင်းလီ ဢွၵ်ႇလၢႆးၵၢၼ် တူၺ်းမၢႆၽူင်း တူၺ်းမၢႆၸၢၵ်ႈလၢတ်ႈ တူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ်။ ပေႃးၸႂ်ႉမၢႆၽူင်းၸိူင်ႉႁိုဝ် ၸွင်ႇမီးငိုၼ်း ၸွင်ႇလွတ်ႈၽေး ၸွင်ႇမီးပိင်ႇၺႃႇ ၸွင်ႇမီးပႃႇရမီႇ ၸႂ်ႉၸိူင်ႉႁိုဝ် ႁႂ်ႈမီးငိုၼ်းမီးၶမ်းၼႆ ၶႃႈတူၺ်းမၢႆၽူင်းပၼ် မၢႆၸၢၵ်ႈလၢတ်ႈပၼ် ပေႃႈမႄႈပီႈၼွင်ႉၶဝ်။ ၵူၺ်းၵႃႈ မိူဝ်ႈၼႆႉ ၶႃႈဢုပ်ႇလွင်ႈၸဝ်ႈမိူင်း လႄႈ လွင်ႈၵႂၢမ်းၼႂ်းၸႂ်ၶႃႈၼႃႇ။ ၸူမ်းၶႃႈ ပေႃႈမႄႈပီႈၼွင်ႉၶဝ် ယိၼ်းၸူမ်းၼမ်ၼမ် ယိၼ်းၸူမ်းၵူႈၵေႃႉၵူႈၵူၼ်း လႄႈ ၶွပ်ႈၸႂ် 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 ၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ။ ႁူပ်ႉၵၼ်ထႅင်ႈၶၢဝ်းယၢမ်းမႂ်ႇၶႃႈ။ မႂ်ႇသုင်ၶႃႈ ၶႃႈသြႃႇမိူင်းလီၶႃႈ။ ဢေႃႈ ယွၼ်းသူးပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈလွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉၵူႈၵေႃႉ လႄႈ ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။